မႂ်ႇသုင်ၶႃႈ ပီႈၼွင်ႉၸၢဝ်းတႆး ပီႈၼွင်ႉၸၢဝ်း မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵႂၢမ်းၵပ်းထုၵ်ႇ ၵႂၢမ်းၵပ်းထုၵ်ႇ လူမ်ႉလၢႆပွၵ်ႈၵေႃႈ တိုၼ်းလူဝ်ႇလုၵ်ႉ၊ လူမ်ႉလၢႆပွၵ်ႈၵေႃႈ တိုၼ်းလူဝ်ႇလုၵ်ႉ၊ လူမ်ႉလၢႆပွၵ်ႈၵေႃႈ တိုၼ်းလူဝ်ႇလုၵ်ႉ။ ယိၼ်းယိၼ်း လူမ်ႉလၢႆပွၵ်ႈၵေႃႈ တိုၼ်းလူဝ်ႇလုၵ်ႉ။ လူမ်ႉလၢႆပွၵ်ႈၵေႃႈ တိုၼ်းလူဝ်ႇလုၵ်ႉ။ တုၵ်ႉၶၶၢၼ်ၸႂ်တၢၼ်ႇလႂ်ၵေႃႈ တိုၼ်းလူဝ်ႇယိူၼ်ႉၵၼ်ႈ။ တုၵ်ႉၶၶၢၼ်ၸႂ်တၢၼ်ႇလႂ်ၵေႃႈ တိုၼ်းလူဝ်ႇယိူၼ်ႉၵၼ်ႈ။ တုၵ်ႉၶတၢၼ်ႇလႂ်ၵေႃႈ တိုၼ်းလူဝ်ႇယိူၼ်ႉၵၼ်ႈ။ ၸဵပ်းၸႂ်တၢၼ်ႇလႂ်ၵေႃႈ တိုၼ်းလူဝ်ႇၶိုၼ်းၵိူတ်ႇပဵၼ်ၵူၼ်း။ ၸဵပ်းၸႂ်တၢၼ်ႇလႂ်ၵေႃႈ တိုၼ်းလူဝ်ႇၶိုၼ်းၵိူတ်ႇပဵၼ်ၵူၼ်း။ ၸဵပ်းၸႂ်တၢၼ်ႇလႂ်ၵေႃႈ တိုၼ်းလူဝ်ႇၶိုၼ်းၵိူတ်ႇပဵၼ်ၵူၼ်း။ တႃႇၽဝၸၢတ်ႈပၢၼ်မူၼ်းလႆႈ တႃႇၽဝၸၢတ်ႈပၢၼ်မူၼ်းၼႆႉ လူဝ်ႇလႆႈမီးၸႂ်ၵႅၼ်ႇၶႅင်။ တႃႇၽဝၸၢတ်ႈပၢၼ်မူၼ်းၼႆႉ လူဝ်ႇလႆႈဝႆႉၸႂ်ၵႅၼ်ႇၶႅင်။ တႃႇၽဝၸၢတ်ႈပၢၼ်မူၼ်းၼႆႉ တိုၼ်းလူဝ်ႇလႆႈဝႆႉၸႂ်ၵႅၼ်ႇၶႅင်။ လိူတ်ႈလႅင် တိုၼ်းလူဝ်ႇလုၵ်ႉၶိုၼ်ႈသူႈ။ လိူတ်ႈလႅင် တိုၼ်းလူဝ်ႇလုၵ်ႉၶိုၼ်ႈသူႈ။ လိူတ်ႈလႅင် တိုၼ်းလူဝ်ႇလုၵ်ႉၶိုၼ်ႈသူႈ ၼႆဝႃႈ။ ၵႂၢမ်းၵပ်းထုၵ်ႇ ၵႂၢမ်းၵပ်းထုၵ်ႇ ၵႂၢမ်းၵပ်းထုၵ်ႇ။ မိူဝ်ႈၼႆႉဝၼ်းပႅတ်ႇ တေထၢမ်ၸိူင်ႉႁိုဝ်ၶႃႈ။ 063 5193895 ဢၼ်ၼႆႉလီယဝ်ႉၶႃႈ။ မႂ်ႇသုင်ၶႃႈ။ လိူၼ်ၼႆႉ 8 ဝၼ်းတိတ်ႉႁေ ဝၼ်းၸၼ်ႁေ ၼႆၶႃႈ။ လိူၼ်ၼႆႉမၼ်းပဵၼ်ဝၼ်း 8 ဝၼ်းၸၼ် ဝၼ်းတိတ်ႉၶႃႈ။ လိူၼ်ၼႆႉ ဝၼ်း 8 ပဵၼ်ဝၼ်းၸၼ် ဝၼ်းတိတ်ႉၶႃႈ။ ဝၼ်းတိတ်ႉ ဝၼ်းၸၼ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢသၢၵ်ႈ 45 ၵိူတ်ႇဝၼ်းၵျႃႇသပတေး။ ဢသၢၵ်ႈ 45 ၵိူတ်ႇဝၼ်းၵျႃႇတေး။ သိတ်ႉငၢႆႈလီလီသေ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းလုၵ်ႈဝၼ်းၵျႃႇတေး ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 45။ မိူဝ်ႈၽုၵ်ႈၶႃႈလူးၼႃႈ၊ မိူဝ်ႈၽုၵ်ႈတႄႉ ပဵၼ်ဝၼ်းထုၼ်းၶႃႈ။ လိူၼ်ၼႆႉ ဝၼ်းထုၼ်း ဝၼ်းဢင်းၵၢၼ်း ႁႄႉ တင်းဝၼ်းၽတ်းၶႃႈ။ လိူၼ်ၼႆႉ ဝၼ်းထုၼ်းၼႆႉၼႃႈ ပဵၼ်ဝၼ်းၽတ်း ဝၼ်းဢင်းၵၢၼ်း။ ဝၼ်းဢင်းၵၢၼ်း လႄႈ ဝၼ်းၽတ်းၶႃႈၼႃႈ။ 0948522745။ မၼ်းမီး 27 ၶႃႈ။ တႄႇဝႃႈၵေႃႈ ၸႂ်ႉလႆႈၼႃႈ၊ ၶႂ်ႈၸႂ်ႉၵေႃႈ ၸႂ်ႉလႆႈၶႃႈ။ ယၢႆႉၵၢၼ်ၸွင်ႇလႆႈၶႃႈ ၼႆဝႃႈ ယၢႆႉၵၢၼ်။ ပေႃးၵိူတ်ႇဝၼ်းတိတ်ႉ ဝၼ်းၸၼ် တႄႉ ဢမ်ႇလူဝ်ႇၶၢႆႉၶႃႈ၊ မၼ်းပဵၼ်လိူၼ်လၢတ်ႈတၢမ်ႇ။ ဝၼ်းသုၵ်း 25 ၶႃႈ ၼႆ ပွင်ႇဝႃႈသင်ႁူႉၼႆႉ၊ ဢၼ်ၼႆႉ ဢမ်ႇႁူႉတီႈပွင်ႇ။ 0907508354 ဢၼ်ၼႆႉ ႁႃမႂ်ႇၵၼ်ၼေႃႈ။ တေႃႈလဵဝ် ၵေႃႈသႂ်ႇၼမ်ႉၼဵင်ႈႁႂ်ႈၵွၵ်းၼေႃႈ။ တင်းၶႂ်ႈၼွၼ်းဢႃႈ သႂ်ႇၼမ်ႉၼဵင်ႈၶူမ်ၶူမ်ႁႂ်ႈၵွၵ်း။ ပေႃႈသြႃႇတူၺ်းပဵၼ်ၵူၼ်းၸၼ်ၶႃႈ တူၺ်းလႆႈ 24 ႁူဝ် ပဵၼ်ၵူၼ်းဝၼ်းပုတ်ႉ 27။ ဝၼ်းၸၼ် 24 ဢၼ်ၼႆႉ ၸူမ်လီၼေႃႈ 24 ၼႆႉ။ ဝၼ်းပုတ်ႉ 27 ဢၼ်ၼႆႉၵေႃႈ ၸူမ်လီၼႃႇ။ သွင်ၵေႃႉၽူဝ်မေးၼႆႉ ၸူမ်လီၼႃႇ ၸူမ်လီ တႆႈတဵၼ်းၸူဝ်ႈႁႂ်ႈၼႃႇ။ 095564720 ၼႆႉႁႃႉ။ ဢမ်ႇလီၶႃႈ ဢၼ်ၼႆႉဢမ်ႇလီ။ ဝၼ်းၵျႃႇသပတေး ဢသၢၵ်ႈ 32 ဢၼ်ၼႆႉ ၸူမ်လီၶႃႈ။ ၵျႃႇသပတေး ဢသၢၵ်ႈ 32 ၼႆႉ ၸူမ်လီ မႄးၸူဝ်ႈႁႂ်ႈလႃႈ။ ပေႃႈသြႃႇ ဢႃႇယုလႆႈ 407 ပီ 407 ပီ ၸွင်ႇလီၶႃႈဝႃႈ 407 ပီ မီးယူႇၼေႃႈ ဢသၢၵ်ႈ 407 ပီၼႆႉ ဢသၢၵ်ႈယၢဝ်းၵႄႈ 400 ပၢႆၵၼ်ၼေႃႈ။ ၵူၼ်းဝၼ်းသဝ် 43 ဢၼ်ၼႆႉ ဢမ်ႇႁူႉတီႈပွင်ႇၶႃႈ။ ၵူၼ်းဝၼ်းၵျႃႇသပတေး 41 ၼႃႇ။ ပေႃးၶႂ်ႈတူၺ်းပေႇတၢင်ႇ ပေႃးၶႂ်ႈတူၺ်းပေႇတၢင်ႇတႄႉ ၵူၼ်းဝၼ်းသဝ်ၼႆႉၼႃႇ 43 ၼႃႇ။ တေႁဵတ်းတူၺ်းလွင်ႈသင်ၵေႃႈဢမ်ႇႁူႉၼေႃႈ၊ လႃႈလီႈဝႃႈၵေႃႈ မၼ်းမႅၼ်ႈၼေႃႈ။ ပဵၼ်ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 44 ဝႃႈ ယၢင်ႈ 45 ၼေႃႈ၊ 44 ၼိုင်ႈ သွင် သၢမ် ၼိုင်ႈ သွင် သၢမ် သီႇ ဢသၢၵ်ႈ 44 တႄႉလီဢိူဝ်ႈ၊ ပေႃးၵႂႃႇ 45 တႄႉ ဢမ်ႇလီယဝ်ႉၶႃႈ၊ ၸူဝ်ႈဢမ်ႇလီ။ ပေႃးတႆႈတဵၼ်းၸူဝ်ႈၵေႃႈၶႃႈ၊ တႆႈတဵၼ်းၸူဝ်ႈၼႆႉ 300 ဝၢတ်ႇၶႃႈ၊ 300 ဝၢတ်ႇၶႃႈ။ ပေႃးပဵၼ်ၸူဝ်ႈလူင်ၵေႃႈ 370 ဝၢတ်ႇၼႃႇၶႃႈ၊ 370 ဝၢတ်ႇ ပဵၼ်ၸူဝ်ႈလူင်ၶႃႈၼေႃႈ။ ပေႃးတႆႈတဵၼ်းၸူဝ်ႈလူင် 370 ဝၢတ်ႇၶႃႈ။ ပေႃးၸူဝ်ႈဢွၼ်ႇႁမ်ႉ ၼိုင်ႈတူၼ် 300 ၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶႂ်ႈထၢမ်တူၺ်းလွင်ႈသင်ၶႃႈ။ 080367075 ႁႃမႂ်ႇၶႃႈ။ မႂ်ႇသုင်ၶႃႈ သူၺ်ႇ မႂ်းၵႆႈႁၼ်ၵမ်းၼႆႉ သူၺ်ႇသူၺ်ႇၼႆႉ ၵွင်လႂ်လႃႇ။ မႂ်ႇသုင်ၶႃႈၼႃႇ။ 080-6987-061 ႁႃမႂ်ႇၶႃႈ။ 081-2923-667 ႁႃမႂ်ႇၶႃႈ။ ဝၼ်းသုၵ်း ဝၼ်းသုၵ်း 41 ဢၼ်ၼႆႉ ၵျူဝ်ႇလီဢႃႈ။ ဝၼ်းသုၵ်း 41 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းပုတ်ႉ လိူၼ်လတၢမ်ႇ ပဵၼ်လိူၼ်လႂ်ၶႃႈ။ ၸဵင်ႁႃႈၵဝ်ႈမႃးၼမ်း 60 ၵမ်လီသႃႇ 60 ၵမ်လီသႃႇ တႅမ်ႈဝႆႉၼႃႈ။ လိူၼ် 6 လိူၼ် 10 လိူၼ်ၵမ် လိူၼ် 6 လိူၼ် 10 လိူၼ်ၵမ် ၼႃႈ။ လိူၼ် 6 လိူၼ် 10 လိူၼ်ၵမ် လတၢမ်ႇၵူၼ်းဝၼ်းပုတ်ႉ။ ၵျႃႇသပတေး ဢသၢၵ်ႈ 41 ဢၼ်ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႈ။ ၵူၼ်းဝၼ်းၸၼ် 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းသုၵ်း 22 8 2 16 မီး 4 4 5 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႈ။ ဢၼ်ၼႆႉ ၵျူဝ်ႇဢမ်ႇလီၼႃႈ၊ ၵျူဝ်ႇဢမ်ႇလီ တႆးတဵၼ်းၵျူဝ်ႇႁေ ပီၼႆႉ တၢင်းမႆႈၼမ် ပၼ်ႁႃၼမ် သုၵ်ႉသၵ်ႉၼမ်ၸႃႉ။ ဝၼ်းသုၵ်း 34 ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႈ၊ ၼႃႈႁိူၼ်းသုၵ်ႉသၵ်ႉ ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်းသုၵ်ႉသၵ်ႉ ၼႃႈၵၢၼ်သုၵ်ႉသၵ်ႉ ၵၢၼ်ၼေႃႈ ၼႃႈၵၢၼ်ၵေႃႈဢမ်ႇလီ ၼႃႈႁိူၼ်းၵေႃႈဢမ်ႇလီ တီႈယူႇၵေႃႈဢမ်ႇလီ ၵျူဝ်ႇဢမ်ႇလီလႃႈ မႄးၵျူဝ်ႇႁေ ဝၼ်းဢင်းၵၢၼ်း ဢႃႇယု 40 လူႇသမ်ႉတေႃႇသၢၵ်ႈၸေႇႁေၼႃႈ။ လူႇသမ်ႉတေႃႇသၢၵ်ႈၸေႇႁေ။ ၵူၼ်းဝၼ်းဢင်းၵၢၼ်း ဢႃႇယု 40 ၼႆႉ လူႇသမ်ႉတေႃႇသၢၵ်ႈၸေႇ။ ၵူၼ်းဝၼ်းၸၼ် 34 ၵူၼ်းဝၼ်းၸၼ် 34 ဢၼ်ၼႆႉ မႄးၵျူဝ်ႇႁေၼႃႈ၊ ပီၼႆႉ ၵျူဝ်ႇဢမ်ႇလီ။ ၵူၼ်းဝၼ်းဢင်းၵၢၼ်း 44 ၼိုင်ႈ သွင် သၢမ် သီႇ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႈ။ ၶွပ်ႈၸႂ်ၶႃႈ။ ပီၼႆႉ ဢမ်ႇလီသင်တႄႉၶႃႈဢေႃႈ။ တင်းမႄႈၽၢႆႇၽူဝ်ၵေႃႈ ဢမ်ႇမႅၼ်ႈၵၼ်၊ ငိုၼ်းၵေႃႈႁၢႆ ဝတ်းၵေႃႈႁၢႆ ဢေႃႈၶႃႈ။ ပီၼႆႉ ၵျူဝ်ႇဢမ်ႇလီၶႃႈၼႃႈ။ ယိူၼ်ႉဢဝ် ပီတေမႃး တေလီၵူၺ်း လူဝ်ႇလႆႈယိူၼ်ႉၼႃႈ။ တူၵ်းလွၵ်းလႂ် ယူႇလွၵ်းၼၼ်ႉ မၼ်းမိူၼ်လွၵ်းၼႃးၼၼ်ႉၼႃႈ။ ပီၼိုင်ႈဢမ်ႇလီၵေႃႈ ပီၼိုင်ႈတေလီၼႃႈ။ မိူဝ်ႈၼႆႉဢမ်ႇလီ မိူဝ်ႈၽုၵ်ႈတေလီ။ ပီၼႆႉဢမ်ႇပႆႇလီ ပီတေမႃးတေလီ။ ဝၼ်းသုၵ်း ဢသၢၵ်ႈ 33 ၵူၼ်းဢသၢၵ်ႈ 33 ၵိူတ်ႇဝၼ်းသုၵ်း ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းၽတ်း 42 ပီၼႆႉ ၼႃႈႁိူၼ်းသုၵ်ႉသၵ်ႉၶႃႈ။ ၵူၼ်းဝၼ်းၽတ်း 42 ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်းသုၵ်ႉသၵ်ႉ ၼႃႈၵၢၼ်သုၵ်ႉသၵ်ႉၼႃႇ မီးပၼ်ႁႃ ပီၼႆႉ ၵျူဝ်ႇဢမ်ႇလီၼႃႇ။ ၵိူတ်ႇဝၼ်းၽတ်း 37 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 37 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ။ ယိၼ်းၸူမ်းၼမ်ၼမ်ၶႃႈ။ ဝၼ်းၽတ်း 21 8 2 16 8 2 16 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 21 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ ၵျူဝ်ႇလီ လၢပ်ႈလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 35 ၵူၼ်းဝၼ်းသဝ် ဢသၢၵ်ႈ 35 ပီၼႆႉ ႁဵတ်းၶဝ်ႈယႃႇၵူႈလူႇ ႁဵတ်းၶဝ်ႈယႃႇၵူႈလူႇႁေ ပွႆႇပႃယဵၼ်ႁေ သိုဝ်ႉႁွႆပွႆႇ 3 ၵီႇလူဝ်ႇၼႃႇ ပွႆႇပႃယဵၼ် ပႅတ်ႇတူဝ်ၵေႃႈလႆႈ 12 တူဝ်ၵေႃႈလႆႈၼႃႇ။ ပီၼႆႉ တေလႆႈတိူဝ်ႉထီႇ ပွၵ်ႈထီႇၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 23 ၵိုတ်းတူဝ်ၸဵတ်းၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 23 ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ပီၼႆႉ ၵျူဝ်ႇႁၢႆႉဢိူဝ်ႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ၼႆႉၼႃႇ ၵျူဝ်ႇႁၢႆႉပီၼႆႉ။ ပီၼႆႉၼႆႉ ၽိတ်းၵၼ်မေႃးၵၼ် ၽိတ်းၵၼ်မေႃးၵၼ်။ ယၢၵ်ႇလႆႈသိမ်းမိုဝ်းထိုဝ် မီးမႆႉၶႃႈ။ မီးၶႃႈ သိမ်းမိုဝ်းထိုဝ် မီးၶၢႆၶႃႈ။ ယၢၵ်ႇလႆႈၵေႃႈ ထူဝ်းမႃးႁႃၼေႃႈ။ ၵူၼ်းဝၼ်းသုၵ်း 42 ဝႃႈ ပီၼႆႉ သုၵ်ႉသၵ်ႉၵၼ်ၼႃႇ၊ ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်းသုၵ်ႉသၵ်ႉ ၼႃႈၵၢၼ်သုၵ်ႉသၵ်ႉၼႃႇ။ ၸွင်ႇမီးပတိထိၼ်းတႆးၶၢႆၶႃႈ။ မီးၶႃႈဢေႃႈ၊ ပတိထိၼ်းမီးၶၢႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈသြႃႇ။ ၵူၼ်းဝၼ်းသဝ် 43 ၼိုင်ႈ သွင် သၢမ် ပီၼႆႉ ႁဵတ်းၶဝ်ႈယႃႇၵူႈလူႇ ပွႆႇပႃယဵၼ် ပွႆႇႁွႆ တေလႆႈပွၵ်ႈထီႇၼႃႇ။ ၵူၼ်းဝၼ်းပုတ်ႉ 39 ၵူၼ်းဝၼ်းပုတ်ႉ 39 ၵိုတ်းတူဝ်ၸဵတ်းၼႃႇ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ 43 ၼႆႉ ၵွင်လႄႈ ႁႃလၢႆယဝ်ႉၼေႃႈ။ ၵူၼ်းဝၼ်းပုတ်ႉ 39 ယူႇ မိူဝ်ႈၵီႈၼႆႉ 39 ၶႃႈ။ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ဢိူဝ်ႈ လီယူႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 39 ၵျူဝ်ႇလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 27 ၵူၼ်းဝၼ်းသဝ် ဢသၢၵ်ႈ 27 ပီၼႆႉ ႁဵတ်းၶဝ်ႈယႃႇၵူႈလူႇ သိုဝ်ႉႁွႆပွႆႇ 3 ၵီႇလူဝ်ႇ သိုဝ်ႉပႃပွႆႇ 12 တူဝ်ၼႃႇ ပႃယဵၼ် တေလႆႈပွၵ်ႈထီႇၼႃႇ။ ၵူၼ်းဝၼ်းသုၵ်း 45 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း 45 ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းပုတ်ႉ 30 8 3 24 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ဢိူဝ်ႈ ပီၼႆႉ သုၵ်ႉသၵ်ႉတင်းပီဢႃႈ ပီၼႆႉ။ ၵူၼ်းဝၼ်း ဝၼ်းႁၢင်ႈမိူၼ်ၵၼ်ၼႆႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 33 ပီၼႆႉ ၽိတ်းၵၼ်တင်းပီၼႃႇ၊ ၽိတ်းၵၼ် ပွင်ႉၵၼ် လႃႇၵၼ် ထႃႉၵၼ်တင်းပီဢႃႉ ပီၼႆႉ။ မီးၵျူဝ်ႇႁႃႉ ၵျူဝ်ႇဢမ်ႇလီ 095 061 5759 ၼေႃႈ။ ႁႃမႂ်ႇၶႃႈ။ ဢူဝ်း ပဵၼ်သင်ဢေႃႈ ပေႃးမႃးတူၺ်းပေႇတၢင်ႇၼႆႉ ငဝ်ၼွၼ်းလီၼႄႇ။ ၼမ်ႉၼဵင်ႈသဵင်ၵွၵ်းမႃးၼႃႇ ၵႂႃႇထႅင်ႈၵွၵ်းၼႃႇ ၵႂႃႇယွၼ်းၼမ်ႉၼဵင်ႈမႃးထႅင်ႈၵွၵ်းမႃးၼႃႇ။ လိုပ်ႈၽီတႃၼွၼ်းၼႆႉ ၶၢႆပၼ်သူလႄႈ ၶႂ်ႈလႆႈၵေႃႈ ၵၢင်ဝၼ်းၼႆႉ ဢမ်ႇလူဝ်ႇတႃၼွၼ်း၊ ၵၢင်ၶမ်ႈတႄႉလူဝ်ႇ၊ ၵၢင်ၶမ်ႈတႄႉ ႁႂ်ႈၼွၼ်းလပ်းလီ၊ ၵၢင်ဝၼ်းတႄႉ ဢမ်ႇမီးတႃၼွၼ်း၊ ဢမ်ႇလူဝ်ႇ၊ ၶၢႆပၼ်ႁႂ်ႈၽႂ်ၶႂ်ႈလႆႈၵေႃႈ သိုဝ်ႉလႃႈ၊ ၶၢႆပေႃးပေႃးႁႂ်ႈ တႃၼွၼ်းၵၢင်ဝၼ်းၼႆႉ။ မၢၵ်ႇၽႃႉ ပွၵ်ႇမၢၵ်ႇၽႃႉမႃးလူး မၼ်းယၢမ်ႈယၢမ်ႈ မၢၵ်ႇၽႃႉၼႆႉ ယဵတ်ႉသႂ်ႇသူပ်းမႃးလူး ယၢမ်းၵမ်းၶႂ်ႈၼွၼ်းတီႈၼႆႈ ၼေႃႈ။ မီးၽြႃးပဵၼ်ၸဝ်ႈ ၵႂႃႇလၢတ်ႈတေႃႇ ၵူၼ်းသွၼ်သတ်း သူသွၼ်သတ်းၼႆႉ သူႁိုဝ်သွၼ်ၼႃႇ။ မၼ်းၵေႃႈတွပ်ႇဝႃႈ ဢေႃႈ ၶႃႈၵေႃႈလၢတ်ႈလီလီ ႁဵတ်းၵေႃႉလီလီ သွၼ်လီလီၵူၺ်းၶႃႈ။ ၶေႃႈထီႉသွင်ၵေႃႈ ၶေႃႈထီႉၼိုင်ႈၼႆႉ ၶႃႈလၢတ်ႈတေႃႇလီလီ ႁဵတ်းၵေႃႉလီလီ ႁဵတ်းသွၼ်လီလီၶႃႈ ၶေႃႈထီႉၼိုင်ႈ။ ၶေႃႈထီႉသွင်ၼႆႉ ၶႃႈဢဝ်ၶွၼ်ႉပေႃႉသွၼ်ဢေႃႈ။ ၶေႃႈထီႉသၢမ် ပေႃးသွၼ်ဢမ်ႇလႆႈ ၶႃႈၵေႃႈတႅပ်းၶေႃးႁႂ်ႈၵိၼ်ၼိုင်ႈႁႅင်း ၼႆဝႃႈ။ ၵူၼ်းသွၼ်သတ်း ၵူၼ်းသွၼ်သတ်း ၵူၼ်းပိုၵ်ႉဝူဝ်း ပိုၵ်ႉၵႂၢႆး ပိုၵ်ႉမႃႉ မိူဝ်ႈၵူႈပွၵ်ႈၼႆႉၶႃႈ။ ၶေႃႈထီႉၼိုင်ႈ ၶႃႈသွၼ်လီလီ ၶႃႈႁဵတ်းၵေႃႉလီလီ ၵေႃႈႁႂ်ႈသွၼ်မၼ်းၼႃႇ။ ၶေႃႈထီႉသွင် ၶႃႈၵေႃႈတင်းဢဝ်ၶွၼ်ႉပေႃႉ တင်းသွၼ် ႁဵတ်းၼႆႁႂ်ႈသွၼ်ၶႃႈ။ ၶေႃႈထီႉသၢမ် သွၼ်ဢမ်ႇလႆႈၵေႃႈ တႅပ်းၶေႃးႁႂ်ႈၵိၼ်ၼိူဝ်ႉႁႂ်ႈၼႃႇ။ ၵမ်းၼႆႉ ၶိုၼ်းထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ႁဵတ်းႁိုဝ်သွၼ်ၼႃႇ၊ ၽြႃးပဵၼ်ၸဝ်ႈသွၼ်ၵူၼ်းၼႆႉ ၽြႃးပဵၼ်ၸဝ်ႈ ႁဵတ်းႁိုဝ်သွၼ်လႃႇ။ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ႁဝ်းၵေႃႈ ႁဵတ်းၸိူင်ႉသူၼၼ်ႉၼႃႇ၊ ႁဵတ်းၸိူင်ႉသူဢႃႈ။ ၶေႃႈထီႉၼိုင်ႈ လၢတ်ႈလီ သွၼ်လီ၊ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ၊ ယႃႇပေလၢတ်ႈလီလၢတ်ႈ ပေႃးလၢတ်ႈၵႂၢမ်းဢမ်ႇလီ တူၵ်းငရၢႆး၊ ပေႃးတူဝ်ႁဵတ်းဢမ်ႇလီၵေႃႈ တူၵ်းငရၢႆး၊ ပေႃးၸႂ်ဝူၼ်ႉဢမ်ႇလီၵေႃႈ တူၵ်းငရၢႆး။ သွၼ်လီလီ လၢတ်ႈလီလီ ၵမ်းထီႉၼိုင်ႈၼႆႉ။ ပေႃးဝႃႈ ၵမ်းထီႉသွင်မႃးၵေႃႈ သွၼ်ၵေႃႈသွၼ် ပေႃႉၵေႃႈပေႃႉၵေႃႈ ၽြႃးၸဝ်ႈၵေႃႈဝႃႈၼၼ်။ သွၼ်ၵေႃႈသွၼ် ပေႃႉၵေႃႈပေႃႉ ၵေႃႈၽြႃးၸဝ်ႈၼႆႉ ဢမ်ႇယိပ်းၶွၼ်ႉၵူၺ်းၼႆ။ ႁၢမ်းႁိုဝ်သွၼ်လႃႇ ဢမ်ႇယိပ်းၶွၼ်ႉ။ လၢတ်ႈဢဝ်ၵူၺ်း လၢတ်ႈဝႃႈ ပေႃးလၢတ်ႈလီလီ သွၼ်လီလီ ပေႃးဢမ်ႇထွမ်ႇၼႆ ပေႃးတၢႆယဝ်ႉ လႆႈၵႂႃႇၵိူတ်ႇပဵၼ်ၽဵတ်ႇ လႆႈၵႂႃႇၵိူတ်ႇပဵၼ်ၽီ လႆႈၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇ လႆႈမိူဝ်းၵိူတ်ႇမိူင်းငရၢႆးပုၼ်ႉ ႁဵတ်းၼႆၼႃႇ။ ဢေႃႈ ၵမ်းၼႆႉ ၶေႃႈထီႉၼိုင်ႈၵေႃႈ သွၼ်လီလီ၊ ၶေႃႈထီႉသွင်ၼႆႉသမ်ႉ တင်းလီတင်းႁၢႆႉ သွၼ်ၸွမ်းၵၼ်၊ ၶေႃႈထီႉသၢမ် မၼ်းမီးသွၼ်ၶႃႈလႃႈ။ ၽြႃးပဵၼ်ၸဝ်ႈဝႃႈ ၶေႃႈထီႉသၢမ်ၵေႃႈ ပေႃးသွၼ်ဢမ်ႇလႆႈ ႁဝ်းၵေႃႈဢမ်ႇလၢတ်ႈတေႃႇ ႁဝ်းၵေႃႈဢမ်ႇႁဵတ်းၸွမ်းမၼ်းၼႆႉ၊ ႁဝ်းၵေႃႈဢမ်ႇလၢတ်ႈတေႃႇမၼ်း ဢမ်ႇလၢတ်ႈၸွမ်းမၼ်း ဢမ်ႇတူၺ်းမၼ်းႁႄႉ။ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ဢေႃႈ ၼၼ်ႉႁႃႉ ၽြႃးပဵၼ်ၸဝ်ႈ တီႈပွင်ႇမၼ်းၼႃႇ တီႈပွင်ႇၵႂၢမ်းသၢမ်ၶေႃႈ။ ဢေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၶေႃႈထီႉၼိုင်ႈၼႆႉ လၢတ်ႈလီ သွၼ်လီ ႁႂ်ႈႁဵတ်းၸွမ်း။ ပေႃးသွၼ်ၶေႃႈထီႉၼိုင်ႈလႆႈၵေႃႈ သွၼ်ၶေႃႈထီႉသွင်၊ လၢတ်ႈၼႄႁႄႉၵေႃႈ သွၼ်ၼႄၵေႃႈ လၢတ်ႈၼႄဢပျတ်ႈမၼ်းဝႃႈ တေလႆႈၵႂႃႇၵိူတ်ႇမိူင်းငရၢႆး ပေႃးႁဵတ်းၽိတ်း၊ တေလႆႈၵႂႃႇၵိူတ်ႇပဵၼ်ဝူဝ်းပဵၼ်ၵႂၢႆး တေၵိူတ်ႇပဵၼ်သတ်း ပဵၼ်မူပဵၼ်ၵႆႇ ပေႃးႁဵတ်းၽိတ်းၼႆ။ ၶေႃႈထီႉသွင် လၢတ်ႈၸိူင်ႉၼၼ်။ ၶေႃႈထီႉသၢမ်ၼႆႉ ပေႃးလၢတ်ႈၸိူင်ႉႁိုဝ်ၵေႃႈဢမ်ႇလႆႈၵေႃႈ ၽြႃးၸဝ်ႈၵေႃႈဢမ်ႇလၢတ်ႈတေႃႇ၊ တူၺ်းၵေႃႈဢမ်ႇတူၺ်း ဢမ်ႇလၢတ်ႈ၊ ပွႆႇပႅတ်ႈႁႄႉ ပွႆႇပႅတ်ႈမၼ်းႁႄႉ ဢမ်ႇၶျွတ်ႈမၼ်း ဢမ်ႇတူၺ်းမၼ်းဢဝ်ၼႆ။ ၼၼ်ႉၼႃႇ ၽြႃးၸဝ်ႈဝႃႈ။ ဢေႃႈ ဝႃႈၸိူင်ႉၼၼ်ၼေႃႈ။ မၼ်းမိူၼ်ၵၼ်ၼႃႇ။ ၵမ်းၼႆႉ ၵူၼ်းဢၼ်သွၼ်သတ်းဝႃႈ ဢေႃႈ ၽြႃးပဵၼ်ၸဝ်ႈႁဝ်းၼႆႉ လၵ်းလႅမ်တႄႉႁႄႉ၊ ၽြႃးပဵၼ်ၸဝ်ႈႁဝ်းၼႆႉ လၵ်းလႅမ်တႄႉႁႄႉ၊ သွၼ်ၵူၼ်းၼႆႉ မီးသၢမ်ပိူင်ဝႃႈ။ ၶေႃႈထီႉၼိုင်ႈ သွၼ်လီ သွၼ်လီလီ ႁႂ်ႈႁဵတ်း သွၼ်လီလီ ႁႂ်ႈလၢတ်ႈၼႄဝႃႈ ၼင်ႇၵႃႈတူဝ်ႁဵတ်းသူပ်းဝႃႈၼႃႇ ယႃႇပေဝႃႈၸရိူဝ်ႇၸရႃႇ၊ တူဝ်ၵေႃႈ ယႃႇပေႁဵတ်းၸရိူဝ်ႇၸရႃႇ၊ ၸႂ်ၵေႃႈ ယႃႇပေဝူၼ်ႉၸရိူဝ်ႇၸရႃႇ ၼႆ ၶေႃႈထီႉၼိုင်ႈ။ ၶေႃႈထီႉသွင်ၼႆႉ တင်းသွၼ်တင်းလၢတ်ႈၼႄပႅတ်ႈမၼ်း၊ တင်းသွၼ်တင်းလၢတ်ႈၼႄပႅတ်ႈမၼ်း ၶေႃႈထီႉသွင်။ ၶေႃႈထီႉသၢမ်ၼႆႉ ပေႃးသွၼ်လႆႈၵေႃႈ ပွႆႇပႅတ်ႈႁႂ်ႈ ဢမ်ႇတူၺ်း ဢမ်ႇလွမ် ဢမ်ႇတၵ်ႉသဵင်တေႃႇၼႆ ၼႆ ၽြႃးၸဝ်ႈ။ ၵမ်းၼႆႉ ၵူၼ်းဢၼ်သွၼ်မႃႉ ၵူၼ်းပိုၵ်ႉမႃႉ ထၢမ်ဝႃႈ ၶႃႈတႄႉ သွၼ်လီၼႃႇ။ ၶေႃႈထီႉၼိုင်ႈၼႆႉၵေႃႈ သွၼ်လီလီ ဢုပ်ႇလီလီ ႁဵတ်းၵေႃႉလီလီ သွၼ်ၵေႃႈ ၵႄႈၵႃႈ ၶေႃႈထီႉသွင် ၶႃႈၵေႃႈ ၶွၼ်ႉပေႃႉမႃးၶႃႈ ပေႃးသွၼ်ထွမ်ႇ ၸႂ်ႉႁဵတ်း ႁဵတ်း ၶႃႈၵေႃႈ ၶွၼ်ႉပေႃႉ။ ၶေႃႈထီႉသၢမ် ပေႃးၶႃႈသွၼ်လႆႈ ၶႃႈၵေႃႈ တႅပ်းၶေႃးႁႂ်ႈၵိၼ်ၼိုင်ႈႁႂ်ႈ ဝႃႈၸိူင်ႉၼၼ်။ ၶႂ်ႈဢပုမ်ႇၼႆႉ ဢမ်ႇၶႂ်ႈၼွၼ်းၼေႃႈ၊ ပေႃးၶႂ်ႈဢပုမ်ႇၼႆႉ ဢမ်ႇၶႂ်ႈၼွၼ်းၼေႃႈ။ ပေႃးမႃးတူၺ်းပေႇတၢင်ႇၼႆႉ ၶႂ်ႈၼွၼ်းတီႈလဵဝ်ၼႆႉ ဢဝ်မၢၵ်ႇၽႃႈမႃးဝၢၼ်ႇၼိုင်ႈ၊ မၢၵ်ႇၽႃႈပွၵ်ႇပိူၵ်ႇၶႃႈ၊ ပွၵ်ႇပိူၵ်ႇမႃး မၢၵ်ႇၽႃႈ တင်းၵိူဝ်ၶႃႈ၊ သႂ်ႇၵိူဝ်မႃးၸွမ်းဢႃႈ။ ၵမ်းၼႆႉ ပေႃးတႃၼွၼ်းမႃးတႄႉ တေဢဝ်မၢၵ်ႇၽႃႈၼႆႉ လိုပ်ႈပႅတ်ႈၼႃႇ။ ၼႆႉ ၵိၼ်မၢၵ်ႇၽႃႈ ၵိၼ်ဝၢၼ်ဝၢၼ် ဝၢၼ် ဝၢၼ်ထူၼ်ႈ။ မၢၵ်ႇၽႃႈ ပွၵ်ႇပိူၵ်ႇ သႂ်ႇၵိူဝ် ဢလူဝ်း ဝၢၼ် ၸဵမ်းၸဵမ်း ဝၢၼ်ဝၢၼ် ႁွမ်ႁွမ်။ ဢလူဝ်း တႃၼွၼ်းပၢႆႈၵႂႃႇၵႆၼႃႇၼၼ်ႉလႄႈ။ ပေႃႈသြႃႇ ပေႃးလုၵ်ႉဝၼ်းၸၼ် တေလႆႈၸႂ်ႉ တူဝ်ၼပ်ႉဢီႈသင်ၶႃႈဝႃႈ။ ဝၼ်းၸၼ်ႁႃႉ တွင်းဝႆႉၼႃႇ 424 426 428 တွင်းဝႆႉၼႃႇ။ သူၸဝ်ႈလူဝ်ႇမႃးသိုဝ်ႉတီႈပေႃႈသြႃႇ ပေႃႈသြႃႇၶၢႆမၢႆၽူင်း။ ပေႃးသူၵႂႃႇသိုဝ်ႉတၢင်ႇတီႈၼႆႉ ပေႃႈသြႃႇၵေႃႈဢမ်ႇလႆႈငိုၼ်းသူၼႃႇ။ ပေႃးသူၵႂႃႇသိုဝ်ႉတၢင်ႇတီႈၼႆႉ ပေႃႈသြႃႇဢမ်ႇလႆႈငိုၼ်းသူ။ သူလူဝ်ႇမႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇတေလႆႈငိုၼ်းသူၸဝ်ႈၼႃႇ။ ပေႃးသူမႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၵေႃႈပဵၼ်တႆးၼႃႇ ပဵၼ်ၵူၼ်းၸိူဝ်ႉၸၢတ်ႈတႆး ပဵၼ်ၵူၼ်းၸိူဝ်ႉၶိူဝ်းတႆး။ ပေႃးသူမႃးၸွႆႈပေႃႈသြႃႇ ပေႃႈသြႃႇၵေႃႈတေမီးငိုၼ်းၼမ်။ ပေႃးသူၵႂႃႇသိုဝ်ႉတီႈပိူၼ်ႈ ပေႃႈသြႃႇၵေႃႈဢမ်ႇလႆႈငိုၼ်း။ ပေႃးဢမ်ႇလႆႈငိုၼ်းၵေႃႈ သူၵေႃႈဢမ်ႇလႆႈမႃးၸွႆႈပေႃႈသြႃႇၼႃႇ။ ၼႆႉမႃးထွမ်ႇလၢႆးၵၢၼ်ပေႃႈသြႃႇၵေႃႈ လူဝ်ႇမႃးသိုဝ်ႉတီႈပေႃႈသြႃႇ။ ပေႃးဝႃႈၶႂ်ႈလႆႈမၢႆၽူင်းလီလီၼႃႇ မႃးသိုဝ်ႉတီႈၼႆႈၼႃႇ။ ပေႃႈသြႃႇၶၢႆမၢႆၽူင်းဢၼ်လီၼႃႇ ၼႃႇ တူဝ်ၼပ်ႉဢၼ်လီလီၵမ်းလဵဝ် 168 ၼႃႇ 168 1 ၼႆႉပဵၼ်ထီႉၼိုင်ႈ 1 ၼႆႉပဵၼ်ထီႉၼိုင်ႈ 6 ပွင်ႇဝႃႈငၢႆႈၵူႈမဵဝ်း 8 ပွင်ႇဝႃႈမီးငိုၼ်းၼမ် 8 ပွင်ႇဝႃႈပဵၼ်သထေး 168။ ၵမ်းၼႆႉ 789 ၼႃႇ 789 7 ပွင်ႇဝႃႈႁဵတ်းၵၢၼ်ၵႆႉ 8 သမ်ႉမီးငိုၼ်းၼမ် 9 ဢႃႇယုဝတ်ႉထၼၼႃႇ 9 ၼႆႉ ဢႃႇယုဝတ်ႉထၼ ပဵၼ်ဢီႈယႃ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႆဝႃႈ 789။ ၵမ်းၼႆႉႁႃႉ 6395 ၼႃႇ 6 ပွင်ႇဝႃႈသဵၼ်ႈတၢင်းဢၼ်ငၢႆႈၵူႈမဵဝ်း လႆႈငိုၼ်းငၢႆႈ မီးငိုၼ်းငၢႆႈ။ 3 ပဵၼ်ၵူၼ်းၵႆႉ တိၼ်ဝဝ်မိုဝ်းဝဝ် တိၼ်လႅတ်းမိုဝ်းလႅတ်းၼႃႇ 3 ၼႆႉၼႃႇ 63 9 ၼႃႇ 9 ၼႆႉ ဢႃႇယုဝတ်ႉထၼၼႃႇ ဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉၼႃႇ ၵျူဝ်ႇလီလၢပ်ႈလီၼႃႇ 9 ၼႆႉၼႃႇ 5 ၼႃႇ မီးသတိပိင်ႇၺႃႇ မီးၺၢၼ်ႇပိင်ႇၺႃႇ 6395 ၵေႃႈၶႅမ်ႉတႄႉတႄႉၼႃႇ။ ၵမ်းၼႆႉ ဢီႈသင်ထႅင်ႈ 4289 ၼႃႇ 4 ပွင်ႇဝႃႈမေႃလၢတ်ႈမေႃၸႃ ၵူၼ်းႁဝ်းၼႆႉမၼ်းလူဝ်ႇမေႃလၢတ်ႈမေႃၸႃၼၼ်ႉၼႃႇ။ 4 မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ မေႃၶဝ်ႈဢွၵ်ႇပိူၼ်ႈ မေႃဢုပ်ႇပိူၼ်ႈ မေႃၵပ်းသိုပ်ႇၵူၼ်း မေႃႁဵတ်းၵေႃႉၵူၼ်းၼႃႇ တူဝ် 4 ၼႆႉ။ 2 မီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႃႇ 2 42 မီးငိုၼ်းမီးၶမ်းဢႃႉ 42 ၼႆႉ။ ၵမ်းၼႆႉ 8 ၼႆႉပဵၼ်သထေးဢႃႉ 8 ၼႆႉပဵၼ်သထေး ပဵၼ်ၵူၼ်းမီးငိုၼ်းၼမ် 9 ၵျူဝ်ႇၵေႃႈလီ လၢပ်ႈၵေႃႈလီ ပဵၼ်ယႃဢႃႇယုဝတ်ႉထၼ 9 ၼႆႉၼႃႇ ဢႃႇယုဝတ်ႉထၼ ဢႃႇယုယိုၼ်းယၢဝ်း သုၶၽၢပ်ႈလီ ၵၢၼ်ငိုၼ်း ဢမ်ႇၸႂ်ႈ ယူႇလီၵိၼ်ဝၢၼ်ၼႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢသၢၵ်ႈယိုၼ်းယၢဝ်းၶႃႈ။ တၢင်းႁၼ်ထိုင်ႁဝ်းၶႃႈ ဢမ်ႇၼပ်ႉယမ် ဢမ်ႇဝႃႈ ထိုင်ၶၢဝ်းယၢမ်းပိူၼ်ႈလူဝ်ႇတေႃႇဝတ်ႉ ၽြႃးပဵၼ်ၸဝ်ႈ ဢမ်ႇမႃးၸၢႆႇပၼ်ထိုင် ပၼ်ထိုင်ဝႃႈ မီးတႆးၵႃႉလီတၢၼ်ႇတၢၼ်ႇ မိူဝ်ႈႁဝ်းတူၵ်းၵိၼ်း ဢမ်ႇၸွႆႈၵၼ်ၶႃႈလူး ၼႆဝႃႈ။ မႅၼ်ႉလႃႈ လူဝ်ႇၸွႆႈထႅမ်ၵၼ်ၼေႃႈ၊ လူဝ်ႇမေႃၸွႆႈၵၼ်ၶႃႈ တေလႆႈၶိုၼ်ႈယႂ်ႇမႂ်ႇသုင် ၸွႆႈၵၼ်ၼႃႇ။ ၽႂ်မီးငိုၼ်းၵေႃႈ ၸွႆႈၵၼ်ၶႃႈၼႃႇ။ ႁဝ်းပဵၼ်ၵူၼ်း ၽဝမိူၼ်ၵၼ် ႁဝ်းလူဝ်ႇၸွႆႈၵၼ်ၶႃႈ။ ပေႃးႁဝ်းဢမ်ႇမီးဝတ်းၼႆ ၵႂႃႇတၢင်းလႂ်ၵေႃႈ ဢမ်ႇလႆႈၶႃႈ။ ႁဝ်းလူဝ်ႇလႆႈမီးဝတ်းၼေႃႈ၊ မီးဝတ်းမီးဝႂ်ႁေၼႆ ၵႂႃႇတၢင်းလႂ်ၵေႃႈ ၵႂႃႇႁႃၵၢၼ်ၵေႃႈငၢႆႈ ၵႂႃႇလႄႇၵေႃႈလွတ်ႈၽေးၼေႃႈ။ လူဝ်ႇၸွႆႈၵၼ်ၸႂ်ႈ မႅၼ်ႉဢႃႉ ပီႈဢၢႆႈဝၼ်းၼႆႉ မႅၼ်ႉတႄႉတႄႉ လူဝ်ႇမေႃၸွႆႈၵၼ်ၼႃႇ။ ပေႃးႁဝ်းၸွႆႈလႆႈၵေႃႈ ၸွႆႈလႃႈ ၸွႆႈၵၼ်လႃႈၼႃႇ။ ဢဝ်မိူဝ်ႈၵႅၼ်း တႅၼ်းမိူဝ်ႈသႃႇ ၼႆဝႃႈ။ ပေႃးႁဝ်းၵႂႃႇၵူႈပိူၼ်ႈၼႆဝႃႈ ၵူႈမႃးၸၢႆႇၵႃႈဝတ်း ပေႃးႁဝ်းမီး ႁဝ်းၵေႃႈၼႅတ်ႈၵႂႃႇတႅၼ်းၶိုၼ်းၼႃႇ။ ဢဝ်မိူဝ်ႈၵႅၼ်း တႅၼ်းမိူဝ်ႈသႃႇ။ ถ้าไม่ทำงานจะมีตังค์ได้อย่างไรครับ ใช่แล้ว ถ้าไม่ทำงานนี่ไม่มีตังค์ครับ เป็นคนต้องขยันเนาะ ต้องขยัน หมั่นทำงาน ถูกต้องแหละนะ ทุกคนตื่นมาต้องทำงาน ตั้งแต่เช้า ทุกวัน ทุกวันนะ ถ้าเผลอทำงานขยัน ၵူၼ်းၼၼ်ႉၵေႃႈ ၸၢင်ႈမီးၵိၼ်မီးၸႂ်ႉၼေႃႈ။ ၸိင်ႇၸိင်ႇ တွင်ႈၶယၼ် မႆႈဝႃႈၸၢင်ႈမီးဢႃႇလႆၵိူတ်ႇၶိုၼ်ႈၵေႃႈ မႆႈသမ်ၶၼ်၊ သမ်ၶၼ် ၸႂ်ႁဝ်းတွင်ႈသူႈ ရၢင်ႈၵၢႆတွင်ႈၶႅင်ႁႅင်း သုၶၽၢပ်ႈလီ လႄႈၵေႃႈ ထမ်းငၢၼ်းလႆႈထုၵ်ႉဝၼ်း။ ပေႃးႁဝ်းလႆႈထမ်းငၢၼ်းထုၵ်ႉဝၼ်း လႄႈၵေႃႈ ၸၢင်ႈလႆႈငိုၼ်းထုၵ်ႉဝၼ်း။ ၸႂ်ႈလႄႈ ထုၵ်ႇတွင်ႈၶႃႈ။ တွင်ႈထမ်းငၢၼ်း ထိုင်ၸၢင်ႈမီးတၢင်းၼေႃႈ။ ႁဵတ်းၵၢၼ်ၶႃႈဝႃႈ ႁဵတ်းၵၢၼ်ၼေႃႈ ၵေႃႈတေမီးငိုၼ်းၼေႃႈဝႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈပဵၼ်ၵူၼ်းႁဵတ်းၵၢၼ်၊ ပေႃးဢမ်ႇႁဵတ်းၵၢၼ်ၼႆ ဢမ်ႇမီးငိုၼ်းၼေႃႈဝႃႈ။ လူဝ်ႇႁဵတ်းၵၢၼ် မီးပၢႆးယူႇလီၶႅမ်ႉၼႃႇ မီးတၢင်းၶတ်းၸႂ်ၼႃႇ ၵေႃႈမီးၵၢၼ်ငၢၼ်းၼႃႇ။ ပေႃးမီးၵၢၼ်ငၢၼ်း ႁဵတ်းၵၢၼ်ၵူႈဝၼ်းၵူႈဝၼ်း ၵေႃႈတေလႆႈငိုၼ်းၵူႈဝၼ်းၵူႈဝၼ်းၼေႃႈ။ ႁဝ်းယူႇမိူင်းလႂ်ၵေႃႈယဝ်ႉ ႁဝ်းလူဝ်ႇပဵၼ်ၵူၼ်းၵႆႉၼႃႇ၊ လူဝ်ႇၵႆႉ ႁဵတ်းၵၢၼ်ၼႆႉ လူဝ်ႇၵႆႉတႄႉတႄႉၼႃႇ။ ပိူၼ်ႈဝႃႈ မိူဝ်ႈၶၢၼ်ႉ ယႃႇပေၼွၼ်းဝၼ်း၊ ပေႃးတၼ်း ယႃႇပေယူႇလၢႆ ၼႆဝႃႈ။ မိူဝ်ႈၶၢၼ်ႉ ယႃႇၼွၼ်းဝၼ်း၊ ပေႃးတၼ်း ႁႂ်ႈတူၺ်းလိၵ်ႈ ၼႆဝႃႈ။ ပေႃးႁဝ်းတၼ်းၼႆ ႁဝ်းလူဝ်ႇႁဵတ်းတၢင်ႇမဵဝ်းၼိုင်ႈ ဢၼ်လႆႈၽွၼ်းလီၼႃႇ၊ ဢၼ်တီႈမီးၽွၼ်းလီ။ ပေႃးႁဝ်းတူဝ်တၼ်း ႁဝ်းလူဝ်ႇႁဵတ်း ဢၼ်တီႈမီးၽွၼ်းလီတေႃႇတူဝ်ႁဝ်းၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 34 ၵိုတ်း 2။ ၵူၼ်းဝၼ်းပုတ်ႉ ဢသၢၵ်ႈ 34 ပီၼႆႉ ၸူမ်လီၼႃႇ၊ တၢင်းမႆႈၼမ် ၶူဝ်းလဵင်းၸၢင်ႈႁၢႆ ၸၢင်ႈလူမ်ႉလူတ်ႉ လိူတ်ႈဢွၵ်ႇၼႃႇ။ လႄႈၵေႃႈ မီးတၢင်းမႆႈၼမ်တႄႉတႄႉၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 34 ၼႆႉ ႁႂ်ႈဢဝ်ၵူၼ်ႈၽိုၼ် သိူဝ်ႈၽိုၼ် သွၵ်ႈတိၼ်ၵူႈ ၵႂႃႇပႅတ်ႈလွင်ႈၼမ်ႉႁေ ပေႃးၵၢင်ၶိုၼ်းမႃး ယၢမ်းၵၢင်ၶိုၼ်း 10 မူင်းၼႃႇ တေလႆႈပူၼ်ႉၶေႃႉၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ၼႃႇ၊ 37 ဝၼ်းတိတ်ႉ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ဢၼ်ၼႆႉၵေႃႈ ဢဝ်သွၵ်ႈတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ်ၼႃႇ ၵူၼ်ႈၵဝ်ႇ သိူဝ်ႈၵဝ်ႇ ၵႂႃႇပႅတ်ႈလွင်ႈၼမ်ႉႁေၼႃႇ တေလႆႈပူၼ်ႉၶေႃႉၼေႃႈ မီးၶေႃႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 24 ၼႃႇ၊ ဢၼ်ၼႆႉ လူသမ်ႉတေႃႇသၢၵ်ႈၸေႇႁဵၼ်းၼႃႇ။ ၵူၼ်းဝၼ်းသဝ်လႄႈ ၵူၼ်းဝၼ်းတိတ်ႉ ဢဝ်ၵၼ်ၼႆႉ ပဵၼ်ႁိုဝ်ၼႆဝႃႈ။ ယဵၼ်ႇတေႃႇၵၼ်ၼေႃႈ၊ ယဵၼ်ႇတေႃႇၵၼ်။ ၵူၼ်းဝၼ်းသဝ်လႄႈ ၵူၼ်းဝၼ်းတိတ်ႉၼႆႉ မီးလုၵ်ႈၸွမ်းၵၼ် ၵဝ်ႈၵေႃႉၶႃႈ။ ပေႃႈႁဝ်းၼႆႉ ၸိုဝ်ႈဝႃႈ ၸၢႆးဢွင်ႇၶမ်းၼႆဝႃႈ၊ ပဵၼ်ၵူၼ်းဝၼ်းတိတ်ႉ။ မႄႈႁဝ်းၼႆႉ ၸိုဝ်ႈဝႃႈ ပႃႈၼူၼ်း၊ ပဵၼ်ၵူၼ်းဝၼ်းသဝ်။ လုၵ်ႈၶဝ်မီးၵဝ်ႈၵေႃႉၶႃႈ။ မီးၵူၼ်းယိင်းၵေႃႉ ၵူၼ်းၸၢႆးမီးပႅတ်ႇၵေႃႉ။ လီ ၵူၼ်းႁဝ်းၼႆႉ မၼ်းယူႇတီႈယိူၼ်ႉတေႃႇၵၼ်ၵူၺ်း။ မႄႈယိင်းၵေႃႈမီးတၢင်းႁူႉ၊ ၵူၼ်းၸၢႆးၵေႃႈမီးတၢင်းႁူႉ၊ ယူႇၸွမ်းၵၼ်လႆႈ။ မႄႈႁဝ်းၼႆႉ ပဵၼ်ၵူၼ်းၵႃႉ၊ ပေႃးလုၵ်ႉမႃးၵေႃႈ ၵႂႃႇၵၢတ်ႇ ၵႂႃႇသိုဝ်ႉၶူဝ်း ၵႂႃႇသိုဝ်ႉတၢင်းၶၢႆ ယဝ်ႉၵေႃႈၶၢႆ၊ ပဵၼ်ၵူၼ်းၵႃႉ မႄႈႁဝ်းၼႆႉ။ မၼ်းထၢတ်ႈၽႂ် မၼ်းလႃႇၽႂ် မၼ်းလူဝ်ႇၵႃႉၶၢႆ ႁႂ်ႈမီးငိုၼ်းၵူၺ်း။ ယဝ်ႉ ပေႃႈႁဝ်းၼႆႉ ပဵၼ်ၵူၼ်းၸႂ်လီၼႃႇ၊ ပေႃႈႁဝ်းၼႆႉ ပဵၼ်ၵူၼ်းၸႂ်လီ၊ ႁုင်ၶဝ်ႈႁုင်ၽၵ်း လဵင်ႉလုၵ်ႈလဵင်ႉလၢင်းႁေ သွၼ်လုၵ်ႈလၢင်း ႁဵတ်းလွင်ႈတီႈႁိူၼ်းတီႈယေး၊ ဢမ်ႇထႃႉၽႂ် ဢမ်ႇလႃႇၽႂ် ဢမ်ႇပေႃႉၽႂ်ပွၵ်ႈၼႃႇ။ ႁဝ်းပီႈၼွင်ႉၵဝ်ႈၵေႃႉၼႆႉ ဢမ်ႇၺႃးၵႂၢမ်းလႃႇ ပေႃႈႁဝ်းႁေၵေႃႉ၊ ယဝ်ႉၵေႃႈ ဢမ်ႇၺႃးၶွၼ်ႉႁေၵေႃႉၶႃႈ။ ၶွၼ်ႉၼႆႉ ဢမ်ႇၺႃးၵေႃႉ၊ ပေႃႈႁဝ်းၼႆႉ မေႃသွၼ်ၼႃႇ၊ မၼ်းသွၼ်လီလီၵူၺ်းၶႃႈ။ ၵၢင်ၼႂ်ၵေႃႈ ဝႆႈၽြႃး၊ ၵၢင်ၶမ်ႈၵေႃႈ ဝႆႈၽြႃး၊ ၵၢင်ဝၼ်းၵေႃႈ ႁဵတ်းၵၢၼ်ၼႃႇ။ ပေႃႈႁဝ်းၼႆႉ ပဵၼ်ၵူၼ်းဝၼ်းတိတ်ႉ၊ မႄႈႁဝ်းၼႆႉ ပဵၼ်ၵူၼ်းဝၼ်းသဝ်။ ဢဝ်ၵၼ်ၼေႃႈ မီးလုၵ်ႈၵဝ်ႈၵေႃႉၼႃႇ။ ဢၼ်ၼႆႉ ပီႈၼွင်ႉတႆး ၵမ်ႈၽွင်ႈဝႃႈ ဝၼ်းငဝ်ႈလႄႈ ဝၼ်းပၢႆ ဢမ်ႇတၢႆၵေႃႈ လင်လွၵ်ႇၼႆ မၼ်းၸႂ်ႈ။ ပေႃႈႁဝ်းတင်းမႄႈႁဝ်း ယူႇၸွမ်းၵၼ် ဢသၢၵ်ႈ သမ်ႉပေႃးထဝ်ႈႁူဝ်ႁူဝ်သႃႇ။ ႁဝ်းပီႈၼွင်ႉ ၸႂ်မႃး ၵုင်ႇပေႃႈၵုင်ႇမႄႈ မၼ်းယူႇတီႈတၢင်းႁူႉၵူၺ်း ၵူၼ်းႁဝ်းၼႆႉ လူဝ်ႇလႆႈမီးတၢင်းႁူႉ။ ပေႃးၵူၼ်းမီးတၢင်းႁူႉၼႆ ဝၼ်းထွၵ်ႈၵၼ်ၵေႃႈ ယူႇၸွမ်းၵၼ်ဢမ်ႇလႆႈ၊ ၸႂ်ပိတ်း ၸႂ်ပွတ်း ႁဵၼ်ၵႄႇတူဝ် ၼႃႇ ႁဵၼ်ၵႄႇတူဝ်။ ၵူၼ်းႁဵၼ်ၵႄႇတူဝ်ၼႆႉ ႁဵတ်းၵေႃႈယၢပ်ႇသုတ်းဢႃႈ။ ပေႃးတူဝ်ၸဝ်ႈၵဝ်ႇႁဵတ်းၼႆ ၸႂ်ႈၵူႈမဵဝ်း၊ ပေႃးပိူၼ်ႈႁဵတ်းၼႆ ဢမ်ႇၸႂ်ႈ။ ပေႃးၵဝ်ဝႃႈ မႂ်းတေလႆႈထွမ်ႇၵူႈမဵဝ်း၊ ပေႃးမႂ်းဝႃႈ ၵဝ်ဢမ်ႇထွမ်ႇၼႆ ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ၵူၼ်းႁၼ်ၵႄႇတူဝ်။ ပေႃးႁၼ်ၵႄႇတူဝ်ၼႆ ႁဵတ်းၵေႃႈယၢပ်ႇၼႃႇ၊ မၼ်းၵႂႃႇၸွမ်းၵၼ်ဢမ်ႇလႆႈ၊ မၼ်းၵေႃႈ ၵႃႈလႆႈၽၢတ်ႇၵၼ်၊ သဵၼ်ႈတၢင်းၵေႃႈ ၵႃႈလႆႈၵႂႃႇၵေႃႉတၢင်းတၢင်း။ ပေႃးပဵၼ်ၵူၼ်းမီးတၢင်းႁူႉ ၼႃႇ၊ ပေႃးပဵၼ်ၵူၼ်းမီးတၢင်းႁူႉ ယူႇၸွမ်းၵၼ်လႆႈၶႃႈ။ ဝၼ်းႁင်ၵေႃႈ မိူၼ်ၼင်ႇ ပေႃႈၶဝ်မႄႈၶဝ်ၼႆႉ ၶဝ်ဢမ်ႇၽိတ်းၵၼ်ၶႃႈ။ ပေႃးဝႃႈ ၵၢင်ဝၼ်း မႄႈႁဝ်းၵႂႃႇၶၢႆ၊ ပေႃးတိုၼ်ႇမႃးမိူင်းလႅင်းၵေႃႈ လၢင်ႉၼႃႈၵေႃႈ ၵႂႃႇၶၢႆတၢင်းၶၢႆဢႃႈ၊ မၼ်းပဵၼ်ၵူၼ်းၵႃႉ။ ပေႃႈႁဝ်းသမ်ႉ ႁဵတ်းၵၢၼ်ၵူႈမဵဝ်းမဵဝ်းဢႃႈ၊ ႁဵတ်းသူၼ် ႁဵတ်းၼႃး ႁဵတ်းၵူႈမဵဝ်းဢႃႈ ၼႃႇ။ ၵူၺ်းၵႃႈ ၵၢၼ်ၵႃႉတႄႉ မႄႈႁဝ်းႁဵတ်း။ ၶဝ်မီးၼႃႈတီႈၽႂ်ၼႃႈတီႈမၼ်းဢႃႈ၊ ၼႃႈၵၢၼ်တၢင်းငၢၼ်းၶဝ်။ ဢၼ်ၶဝ်ႁႃႉ ဢၼ်ၶဝ်ႁူပ်ႉၵၼ်ၵေႃႈ မိူဝ်ႈၵၢင်ၶိုၼ်းၵူၺ်း။ ပေႃးလပ်းသိင်ႇၵေႃႈ ပေႃႈၵေႃႈမႃးဢၢပ်ႇၼမ်ႉႁေ မႄႈၵေႃႈမႃးဢၢပ်ႇၼမ်ႉႁေ ၼွၼ်းလုၵ်းလဵဝ်ၵၼ် မိူဝ်ႈၵၢင်ၶိုၼ်းၵူၺ်း။ ပေႃးၵၢင်ၼႂ်မိူင်းလႅင်း ၵေႃႉၵေႃႈၵႂႃႇၼႂ်းၵၢတ်ႇ ၵေႃႉၵေႃႈၵႂႃႇၶဝ်ႈသူၼ် ႁဵတ်းၵၢၼ်ၽႂ်ၵၢၼ်မၼ်းၶႃႈလူး။ ယူႇလႆႈၵၼ်ၼႃႇ ယူႇလႆႈဢေႃႈ၊ ယႃႇပေဝူၼ်ႉၼမ်ၼႃႇ။ ဝၼ်းသင်ၵေႃႈယဝ်ႉဢႃႈ၊ ပေႃးပဵၼ်ၵူၼ်းမီးတၢင်းႁူႉၼႆ ယူႇၸွမ်းၵၼ်လႆႈ။ ပေႃးၵူၼ်းဢမ်ႇမီးတၢင်းႁူႉၼႆ မၼ်းယူႇၸွမ်းၵၼ်ဢမ်ႇလႆႈ၊ ၶႂ်ႈပဵၼ်ဝၼ်းသင်ၵေႃႈပဵၼ်ဢႃႈ။ ဝၼ်းမၼ်းၼႆႉ ဢမ်ႇလမ်ႇလွင်ႈလႃႈ၊ ဝၼ်းမၼ်းဢမ်ႇလမ်ႇလွင်ႈ၊ မၼ်းလမ်ႇလွင်ႈတီႈပိင်ႇၺႃႇတၢင်းႁူႉ။ ၵူၼ်းႁဝ်းၼႆႉ လူဝ်ႇမီးပိင်ႇၺႃႇ လူဝ်ႇမီးတၢင်းႁူႉ။ ၼႃႇ ပေႃးမီးပိင်ႇၺႃႇ ပေႃးမီးတၢင်းႁူႉၼႆ ယူႇၸွမ်းၵၼ်လႆႈတိၵ်းတိၵ်းၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 39 သိတ်ႉလႄးလီႇ 32 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 39 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လီၵူႈမဵဝ်းၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 39 39 ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ်ပီၼႆႉ လူဝ်ႇတႆႈတဵၼ်းၸူဝ်ႈႁေ ၸူဝ်ႈဢမ်ႇလီၼႃႇ ၸူဝ်ႈဢမ်ႇလီ။ ၵႆႉၽိတ်းၵၼ်ၼႃႇ ၽိတ်းၵၼ် ပွင်ႉၵၼ် ၼႄးၵၼ် မၼ်းပဵၼ်ၸူဝ်ႈပဵၼ်ၼႃႇ။ ၵူၼ်းဝၼ်းဢႃးတိတ်ႉ လႄႈ ဝၼ်းၽရိႁတ်ႉ ပဵၼ်ၶူႈၵၼ်မႂ်ႇၶႃႈ ပဵၼ်ၶူႈၵၼ်ၶႃႈ။ ဢႃးတိတ်ႉ ပဵၼ်မိတ်ႈၵပ်းၶူႈၼႆဝႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ပဵၼ်မိတ်ႈၵပ်းၵူၼ်းဝၼ်းၽရိႁတ်ႉၶႃႈ။ လီတီႈသုတ်းဢႃႈၶႃႈ လီတီႈသုတ်းၼႃႇ။ ဢႃးတိတ်ႉ ပဵၼ်မိတ်ႈၵပ်းၶူႈ ၶူႈၵေႃႈၽရိႁတ်ႉၼၼ်ႉ။ ဢႃးတိတ်ႉ ပဵၼ်မိတ်ႈၵပ်းၶူႈ။ ၸၼ်သူမ်တူ ပုတ်ႉၼူမ်းယၢဝ်း ဝၼ်းသုၵ်းပၢၵ်ႇဝၢၼ် ဝၼ်းဢင်းၵၢၼ်းလပ်ႉဢဝ် ၼၼ်ႉ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 24 လူႇသွမ်းတေႃႇသၢၵ်ႈၸေႇၼႃႇ။ ပီၼႆႉ လၢပ်ႈဢမ်ႇလီ၊ ပီၼႆႉ လၢပ်ႈဢမ်ႇမီး၊ လၢပ်ႈပိၵ်ႉယူႇ။ လူဝ်ႇလူႇသွမ်းတေႃႇသၢၵ်ႈၸေႇၼႃႇ။ ယွၼ်းၼႃႈၶၢင်ႈၵိၼ်မၢၵ်ႇၽႃၵွၼ်ႇ မၼ်းပႆႇမူတ်း။ ပေႃးဝႆႉၼႆ ၶူမ်ပႅတ်ႈ လူဝ်ႇၵိၼ်ဝႆးဝႆး။ ပေႃးၵိၼ်ဝႆးၼႆ မၼ်းၶူမ်။ မၢၵ်ႇၽႃၼႆႉ ပေႃးပွၵ်ႇဝႆႉၵမ်း ၶူမ်ဢႃႈၶႃႈ။ ယွၼ်းဢၶႂၢင်ႉၵိၼ်ႁႂ်ႈၵမ်းၶႃႈ။ วันอังคาร อายุ 40 ปี เป็นไงบ้าง เป็นไงคะ ช่วงนี้เงิน သိတ်ႉငႃးလီ 40၊ သိတ်ႉငႃးလီ 40။ วันอังคาร ဢၢင်ႇၵၢပ်ႇ 8 ပီ ပူ 17 25 ၸၼေႇ 10 ပီ 35 ၵျႃႇတေး 19 54 ၸူဝ်ႈလူင်ၵေႃႈလီယူႇ။ သႂ်ႇၶဝ်ႈထဝ်ႈဢႃႇယု ၼႃႇ သႂ်ႇၶဝ်ႈထဝ်ႈဢႃႇယု ဢဝ်ၶဝ်ႈၼိုင်ႈၼႆႉ ပၼ်ႇပဵၼ်ၶမ်းၶမ်းၼႃႇ ပဵၼ်ၶွၼ်ႉၶွၼ်ႉ ပဵၼ်ၵွၼ်ႈၵွၼ်ႈ 41 42 ၶမ်း သႂ်ႇၼႂ်းၸၢၼ်းၼႃႇ ထဝၢႆၽြႃးပုတ်ႉထၸဝ်ႈၼႆႉၼႃႇ ဝၼ်းဢင်းၵၢၼ်းၼႃႇ မီးၶဝ်ႈ 42 မီး သူမ်ႈၶဵဝ်ဝၢၼ်ၵေႃႈ 42 လႄႈၵေႃႈ ၼမ်ႉႁႂ်ႈၵႅဝ်ႈၵၼ်ၼၼ်ႉ ထဝၢႆၶဝ်ႈထဝ်ႈဢႃႇယု ၽြႃးပုတ်ႉထၸဝ်ႈႁႂ်ႈၼႃႇ ၸႃႉလႆႈၸူၵ်ႉလီ ၸႃႉလႆႈမီးငိုၼ်းၵဵပ်း မီးငိုၼ်းၶဝ်ႈယိူဝ်ႉယိူဝ်ႉၼေႃႈ။ วันพุธ 30 เป็นไง วันพุธ 30 8 3 24 8 3 24 မီး 6 1 2 3 4 5 6 ปีนี้จะมีการทะเลาะกันนะ มีการทะเลาะกัน ครอบครัวไม่มีความสุข ลมโคจรถึงดาวพระอาทิตย์ จะมีศัตรู ပဵၼ်ၵူၼ်းထဝ်ႈၵူၼ်းၵႄႇ ပဵၼ်ၽႃရ လႄႈၵေႃႈ သတ်ႉတရူႇ ပဵၼ်ၵူၼ်းၽိဝ်လမ် ၶွပ်ႈၶူဝ်းမီးပၼ်ႁႃ တီႈယူႇဢႃသႆၵေႃႈမီးပၼ်ႁႃ တီႈထမ်းငၢၼ်းၵေႃႈမီးပၼ်ႁႃၶႃႈ။ ပီၼႆႉ ထႃႈၸႃႉႁႂ်ႈလီ တွင်ႈၸုတ်ႇတဵၼ်း တဵၼ်းၶႆႇၼႃႇ တဵၼ်းၶႆႇထဝ်ႈဢႃႇယု ဢႃႇယုထၢၼ်ႈ 30 ၵေႃႈၸုတ်ႇ 32 လဵမ်ႈၼႃႇ ၸုတ်ႇထဝၢႆၽြႃးပုတ်ႉထၸဝ်ႈ ၵေႃႈ ထၢတ်ႈထဵၼ်းတပ်ႉ လႄႈၵေႃႈ ၶေႃဢထိထၢၼ်ဝႃႈ ပၼ်ႁႃတုၵ်ႉယၢင်ႇ ဢုပသၵ်ႉတုၵ်ႉယၢင်ႇ สิ่งที่ไม่ดีทั้งหลาย จงหายไปดังไฟดับนี้เถิด ဝႃႈယၢင်ႇၼႆၼႃႇ။ ၵတေႃးသြႃႇ သိၼ်သဝလိ ၵႃႈလူင် ၵူဝ်းၵွႆႈထႃႈတႄႉ ပႃႇၵတ်ႉယမ်ႇမႃးလႄႈ သီဝလိ သီဝလိၼႆႉ လူႇတဵၼ်းႁွမ်ၸဵတ်းတူၼ်ႈ လူႇမွၵ်ႇၸဵတ်းလူင် ၼႃႇ မၢၵ်ႇမႆႉၸဵတ်းလုၵ်ႈၵေႃႈလႆႈယဝ်ႉၼႃႇ။ ၵူၺ်းၵႃႈ ၸဝ်ႈသီဝလိၼႆႉ ပိူၼ်ႈဝႆႉႁင်းၵူၺ်း မၼ်းတီႈတတ်းတတ်းၼႃႇ၊ ပိူၼ်ႈဝႆႉတူႉႁင်းၵူၺ်းတတ်းတတ်း သပွႆႇတတ်းတတ်း ႁွင်ႈၵေႃႈႁွင်ႈတတ်းတတ်းၼႃႇ၊ ပိူၼ်ႈဢမ်ႇလေႃးၽႂ် ၸဝ်ႈသီဝလိၼႆႉ ပိူၼ်ႈဢမ်ႇလေႃးၽႂ် ဢမ်ႇလေႃးၽႂ်။ ၸဝ်ႈသီဝလိၼႆႉ မၼ်းပဵၼ်ဢေႇၵတႅတ်ႈ ၼႂ်းပၢၼ်ၽြႃးပဵၼ်ၸဝ်ႈ မၼ်းလႆႈပွႆႉၽြႃးပဵၼ်ၸဝ်ႈ၊ မၼ်းၸဝ်ႈယူႇၵေႃႉလဵဝ် ယူႇပႃးလဵဝ်ၼႃႇ၊ လူဝ်ႇလႆႈမီးမၼ်းၸဝ်ႈ လဵဝ်လဵဝ်ၼိုင်ႈဢႃႉ လူဝ်ႇမီးသင်ႁႂ်ႈမဵဝ်း ၼွၵ်ႈၸၢၵ်ႇၼၼ်ႉ ပေႃးၶႂ်ႈႁၼ်ၼႆၸိုင် ဝႆႉႁွင်ႈၼိုင်ႈႁင်းၵူၺ်း ဢမ်ႇၼၼ်ၵေႃႈ ဝႆႉသပွႆႇၼိုင်ႈႁင်းၵူၺ်း တတ်းတတ်းႁင်းၵူၺ်း ဢမ်ႇလေႃးၽႂ် ဢမ်ႇမီးသင်ၵႂႃႇလေႃးႁႄမဵဝ်း တီႈၸဝ်ႈသီဝလိယူႇၼႆႉ ပေႃးၶႂ်ႈႁၼ်ၼႆၸိုင် လူႇတဵၼ်းႁွမ်ၸဵတ်းတူၼ်ႈ လႄႈၵေႃႈ မွၵ်ႇၸဵတ်းလူင် မၢၵ်ႇၸဵတ်းလုၵ်ႈၼႃႇ ၼမ်ႉၽိုင်ႈႁႄတဝ်ႈ ၸိူဝ်းၼၼ်ႉၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 19 ၼႃႇ 8 2 16 မီး 3 1 2 3 ပီၼႆႉၵဵဝ်ႇလီဢိူဝ်ႈ။ ၵူၼ်းဝၼ်းၸၼ် ဢသၢၵ်ႈ 19 ၵဵဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းၽရိႁတ်ႉ ဢႃႇယု 28 8 3 24 မီးသီႇ ၼိုင်ႈ သွင် သၢမ် သီႇ။ ထႃႈတူၵ်းငၢၼ်း ႁႂ်ႈၸုတ်ႇထူပ်ႉ 16 လွၵ်ႇ ၵၢင်ၸႅင်ႈ လႄႈၵေႃႈ ၸုတ်ႇဢိၵ်ႇ 36 လွၵ်ႇ ၸုတ်ႇၵၢင်ၸႅင်ႈ လႄႈၵေႃႈ ၸုတ်ႇထဵၼ်းၶႆ တေႃႇၼႃႈၽြႃးပုတ်ႉထရုပ်ႈ 30 လဵမ်ႈ ၼႃႇ။ ထမ်းသၢမ်ယၢင်ႇၼႆႉလႄႈ ၵူၼ်းတီႈတူၵ်းငၢၼ်း ၸႃႉလႆႈငၢၼ်းထမ်း ၽၢႆႇၼႂ်း 3 ဝၼ်း ၽၢႆႇၼႂ်း 3 ဝၼ်း မႂ်ႇၵိုၼ်း 4 ဝၼ်း လႆႈငၢၼ်းလႃႈ လႆႈငၢၼ်းထမ်း။ ဢင်းၶၢၼ်း ဢႃႇယု 45 ဢင်းၶၢၼ်း ဢႃႇယု 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းဢင်းၶၢၼ်း ဢႃႇယု 45 တွင်ႈသိုဝ်ႉပႃလႆ 47 48 49 ၼႃႇ 49 ဢႃႇ 49 တူဝ် ပွႆႇပႃလႆ 49 တူဝ် ပိတ်ႉထွင်းၶမ်းပဵဝ် 49 ၽႅၼ်ႇ။ ပေႃးဝႃႈ ၵူၼ်းၵိူတ်ႇဝၼ်းဢင်းၶၢၼ်းၼႆႉ လဵၵ်ႈၼမ်းၶျူၵ်ႈ ပဵၼ်လဵၵ်ႈ 9 ၼႃႇ။ ပုၵ်ႉၵူၼ်းတီႈၵိူတ်ႇဝၼ်းဢင်းၶၢၼ်းၼႃႇ လဵၵ်ႈၼမ်းၶျူၵ်ႈ ပဵၼ်လဵၵ်ႈ 9။ ပေႃးၸၼၼ်ႉ တွင်ႈဢဝ် 49 တူဝ်ၼႃႇ ပွႆႇပႃလႆ 49 တူဝ် လႄႈၵေႃႈ ပိတ်ႉထွင်းၶမ်းပဵဝ် ၽြႃးပုတ်ႉထရုပ်ႈၼႃႇ 49 ၽႅၼ်ႇၼႃႇ။ လီလႃႈၼႃႇ။ လႄႈၵေႃႈ ၵိူတ်ႇဝၼ်းပုတ်ႉ ဢႃႇယု 36 သိတ်ႉလႄႈလီ တွင်ႈသႅၼ်ၼိတ်ႉၵေႃႈ သီႇ ၼိုင်ႈ သွင် သၢမ် သီႇ။ ၵူၼ်းၵိူတ်ႇဝၼ်းပုတ်ႉ ဢႃႇယု 36 ပွႆႇပႃလႆ 47 တူဝ် ပိတ်ႉထွင်းၶမ်းပဵဝ် 47 ၽႅၼ်ႇၼႃႇ။ ၶေႃႈႁၢႆလႃႈ ၸႃႉလႆႈမီးၶျူၵ်ႈ ၶႃႈ ၶွပ်ႈၶုၼ်းၶႃႈ။ ၵူၼ်းဝၼ်းၽတ်း ဢႃႇယု 17 ၵူၼ်းဝၼ်းၽတ်း ဢႃႇယု 17 ၼႃႇ။ ဢၼ်ၼႆႉလီဢႃႈၶႃႈ လုၵ်ႈဢိူၺ်း လုၵ်ႈဢွၼ်ႇၼႆႉ ဢႃႇယု 17 ၼႆႉ လုၵ်ႈဢွၼ်ႇၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းၸၼ် 55 သိတ်ႉငၢႆႈလီသႄႇ သိတ်ႉငၢႆႈလီသႄႇ သိတ်ႉၶႅဝ်ႈလီသႄႇ သိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢႃႇယု 55 ၼႆႉၼႃႇ ဢမ်ႇၸႂ်ႈ ၵူၼ်းဝၼ်းၸၼ် ဢႃႇယု 55 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ႁၢင်ႈသမ်ႉပဵၼ်မုၼ်ၸဝ်ႈ ၸိုဝ်ႈသမ်ႉဝႃႈ ၼၢႆးၶမ်းၼႆလႄႈ သမ်ႉပႆသင်ၵၢၼ်းႁေ ၵူၼ်းဝၼ်းဢင်းၶၢၼ်း ဢႃႇယု 43 ၼိုင်ႈ သွင် သၢမ်။ ၵူၼ်းဝၼ်းဢင်းၶၢၼ်း ပီၼႆႉ မီးၶေႃႉၼႃႇ ၶေႃႉယႂ်ႇၵႄႈ မီးၽေးၼမ်မိူဝ်ႈ လူဝ်ႇတႆႈတဵၼ်းၸူႇ ယဝ်ႉၵေႃႈ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈတွင်ႉၼမ်ႉႁေၼႃႇ တေလႆႈပူၼ်ႉၶေႃႉၼႃႇ။ ၶွပ်ႈၶုၼ်းၶႃႈၼႃႇ။ ၵူၼ်းၵိူတ်ႇဝၼ်းၽရိႁတ်ႉ ဢႃႇယု 40 40 ဢႃႇယု 40 ၽရိႁတ်ႉ ၼိုင်ႈ ၸူဝ်ႈလီ ၵူၼ်းဝၼ်းၽရိႁတ်ႉ ၸူဝ်ႈ ပီၼႆႉ တူင်ႇမႆႈလီၼႃႇၶႃႈ။ တူင်ႇၶူဝ်ၸွၼ်ၶဝ်ႈလဝ်ႈၽြႃးသဝ်ၼႃႇ။ တူင်ႇၶူဝ်ၸွၼ်ၶဝ်ႈလဝ်ႈၽြႃးသဝ်ၼႆႉ ၸႃႉမီးၶေႃႈၶလီ မီးပၼ်ႁႃယိူဝ်ႉၶႃႈၼႃႇ မီးပၼ်ႁႃယိူဝ်ႉ မီး 12 ယၢင်ႇဢႃႇ ၸႃႉတွင်ႈရဝၢင်း။ ဢဝ်လွင်ႈထဝ်ႈၼိုင်ႈၵူႈ ၵၢင်ၵဵင်ၼိုင်ႈတူဝ် သိူဝ်ႈၼိုင်ႈတူဝ် ပႆလွႆၼမ်ႉႁေၼႃႇ ၸႃႉလႆႈပူၼ်ႉၶေႃႉ။ ၵူၼ်းဝၼ်းသုၵ်း ဢသၢၵ်ႈ 39 ၼေႃႈ သိတ်ႉလႄႈလီ တွင်ႈသႅၼ်ၼိတ်ႉၵိုတ်းၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 39 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီယူႇၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 23 8 2 16 မီးတူဝ်ၸဵတ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 23 ပီၼႆႉ ၸူဝ်ႈဢမ်ႇလီၼႃႇ တႄႉတဵၼ်းၸူဝ်ႈႁေ ၸူဝ်ႈဢမ်ႇလီ မႄးၸူဝ်ႈႁေၼႃႇ။ ၵူၼ်းဝၼ်းၸၼ် ဢႃႇယု 31 ၼႃႇ 8 3 24 မီးၸဵတ်းၼေႃႈ မီးၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 31 ၼႃႇ မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 31 ပီၼႆႉ ၸူဝ်ႈၵေႃႈလီၼႃႇ ၸူဝ်ႈလီလၢပ်ႈလီၶႃႈ ၸူဝ်ႈလီလၢပ်ႈလီ။ ၵူၼ်းဝၼ်းၽတ်း ဢႃႇယု 34 ပီၼႆႉ မီးၶေႃႉၼိူဝ် ငုတ်ႇငိတ်ႇ ၸိတ်ႉၸႂ်ဝုၼ်ႈဝၢႆး นอนไม่หลับ ไม่สบาย เป็นคัน เป็นผื่น เจ็บท้อง โรคภัยไข้เจ็บเยอะ ၼႃႇ ให้ปล่อยปลาไหล 35 โตว ปิดทองคำเปลว 35 แผ่น ทำข้าว ทิพย์ၼႃႇ ถวายႁႂ်ႈၼႃႇ ၶဝ်ႈထိပ်ႉ ၶဝ်ႈမထုပယၢတ်ႈ ဝၼ်းဢင်းၵၢၼ်း ဢႃႇယု 36 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 34 ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်း ၵူၼ်းဝၼ်းတိတ်ႉ ဢသၢၵ်ႈ 50 ၼေႃႈ ဢသၢၵ်ႈ 50 ၵူၼ်းဝၼ်းတိတ်ႉၼေႃႈ ၸၢႆးပႃႉၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ၸူဝ်ႈၵေႃႈလီ လၢပ်ႈၵေႃႈလီ ပီၼႆႉ တၢင်းႁၵ်ႉၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ လီၵူႈမဵဝ်းၶႃႈၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 50။ လုၵ်ႈဝၼ်းဢႅင်ႇၵႃႇ ဢသၢၵ်ႈ 30 8 3 24 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းလုၵ်ႈဝၼ်းဢႅင်ႇၵႃႇ ဢသၢၵ်ႈ 30 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵတ်ႉတေႃႇပႃႇသႃႇ ၸၼေႇၼႄႉ 44 သိတ်ႉငၢႆႈ 40 ၵိုတ်းသီႇ ၸၼေႇ ၼိုင်ႈ သွင် သၢမ် သီႇ ပီၼႆႉ ၸူဝ်ႈလီၶႃႈ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸူဝ်ႈလီ လၢပ်ႈလီၶႃႈၼႃႇ။ ဢဝ်မၢၵ်ႇဢုၼ် ၼိုင်ႈလုၵ်ႈ မွၵ်ႇသၢမ်မဵဝ်း ၵႂႃႇလူႇၽြႃးႁႂ်ႈၼႃႇ။ ပေႃးဝႃႈပဵၼ်ၵူၼ်းလုၵ်ႈဝၼ်းၸၼေႇ ၸူဝ်ႈသမ်ႉၵႂႃႇတူၵ်းၼႂ်းသွၵ်ႈၵျႃႇ ဢဝ်မွၵ်ႇသၢမ်မဵဝ်း လႄႈတင်းမၢၵ်ႇဢုၼ်ၼိုင်ႈလုၵ်ႈ ၵႂႃႇလူႇၽြႃးၸဝ်ႈ။ မွၵ်ႇသၢမ်သီၼၼ်ႉၵေႃႈ သီလိူင် သီလႅင် သီၶၢဝ်ၼၼ်ႉၼႃႇၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 26 ၵူၼ်းဝၼ်းသုၵ်း ဢသၢၵ်ႈ 26 8 3 24 မီးသွင် ၼိုင်ႈ သွင် ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 26 ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ ၼႃႈၵၢၼ်သုၵ်ႉသၵ်ႉ တီႈယူႇတီႈသဝ်းၵေႃႈသုၵ်ႉသၵ်ႉ မီးပၼ်ႁႃၼႃႈႁိူၼ်း မီးပၼ်ႁႃၼႃႈၵၢၼ် မီးပၼ်ႁႃတီႈယူႇၼႃႇ။ ဝၼ်းၽရိႁတ်ႉ 34 ၵိုတ်းသွင် ၼိုင်ႈ သွင် ၵူၼ်းဝၼ်းၽရိႁတ်ႉ ဢသၢၵ်ႈ 34 ပီၼႆႉ ငုတ်ႇငိတ်ႇ ၸိတ်ႉၸႂ်ဝုၼ်ႈဝၢႆး โรคภัยไข้เจ็บ မီးတီႈတွင်ႉ ပဵၼ်ၶၼ် ပဵၼ်ၸဵပ်းတွင်ႉၼႃႇ။ ပွႆႇပႃယဵၼ် 35 တူဝ် ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃး 35 ၽႅၼ်ႇ ႁဵတ်းၼႆၵေႃႈလီဢႃႉ။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ၵိုတ်းသၢမ် ၼိုင်ႈ သွင် သၢမ် ၵူၼ်းဝၼ်းပုတ်ႉ ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 42 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 42 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ။ ပီၼႆႉ တေလႆႈသိုဝ်ႉၶမ်း ၵူၼ်းဝၼ်းဢင်းၵၢၼ်း ၶမ်းတေၶဝ်ႈၼႃႇ။ ပေႃးမီးမေးၵေႃႈ ပေႃးဝႃႈ မေးၼုမ်ႇၼႃႇ တေလႆႈလုၵ်ႈဢႃႉ လုၵ်ႈလၢင်းၵေႃႈတေလႆႈလုၵ်ႈလီလၢင်းမျၢတ်ႈၼႃႇ တေမီးလုၵ်ႈဢွၼ်ႇ တေလႆႈသိုဝ်ႉၶမ်းၼႃႇ လုၵ်ႈၵေႃႈတေလႆႈ ၶမ်းၵေႃႈတေလႆႈဢႃႉ ပီၼႆႉ။ မီးလုၵ်ႈဝႆႉၼမ်ၼမ်ဢႃႉ လူဝ်ႇမီးလုၵ်ႈၼမ်ၼမ် ပေႃးထဝ်ႈမႃးတေလႆႈပိုင်ႈ။ ယဝ်ႉၵေႃႈ မိူင်းတႆးႁဝ်းၼႆႉ တီႈလိၼ်ၵႂၢင်ႈ ၵူၼ်းၵႄႇၼႃႇ ႁဝ်းလူဝ်ႇၼမ် တႆးႁဝ်းၼႆႉ ပီႈၼွင်ႉႁဝ်းလူဝ်ႇမီးလုၵ်ႈၼမ်ၼမ်။ မိူင်းႁဝ်းၼႆႉ မိူဝ်းယူႇလႃႈ ပေႃးၽႂ်ၶႂ်ႈယူႇ တီႈလိၼ်လူဝ်ႇသိုဝ်ႉ တီႈၼႃးၵေႃႈလူဝ်ႇသိုဝ်ႉ ၼႃးၵေႃႈႁၢမ်းၼမ် သူၼ်ၵေႃႈႁၢမ်းၼမ်ၼႃႇ။ ပေႃးမီးပီႈၼွင်ႉ ပေႃးမိူဝ်းယူႇမိူင်းႁဝ်းၼႆႉ ဢမ်ႇလူဝ်ႇသိုဝ်ႉ တီႈသူၼ် တီႈလိၼ် တီႈၼႃး ဢမ်ႇလူဝ်ႇသိုဝ်ႉ မိူဝ်းယူႇၶႃႈလႃႈ မိူင်းႁဝ်း ဢမ်ႇလႆႈသိုဝ်ႉလူး တီႈလိၼ်ဢမ်ႇလူဝ်ႇသိုဝ်ႉၶႃႈ ယူႇၵႃႈလႂ် ၼမ်ႉၵေႃႈၶႅမ်ႉ ၵူၺ်းၼႃႇ ၶုၼ်မိူင်းမီးလၢႆပႃးၼႃႇၶႃႈ မၼ်းတေလႆႈထၢမ်လၢႆမဵဝ်းၵူၺ်းဢႃႈ။ ပႃးလႂ်မႃးၵေႃႈယွၼ်းငိုၼ်း ပႃးလႂ်မႃးၵေႃႈယွၼ်းၶဝ်ႈၼၼ်ႉၼႃႇ ပေႃးမီးလုၵ်ႈဢွၼ်ႇ သမ်ႉယွၼ်းလုၵ်ႈၵႂႃႇထႅင်ႈႁႂ်ႈၼႆ။ ထုၵ်ႇတွင်ႈလႄႈၶႃႈ ထုၵ်ႇတွင်ႈလႄႈ။ မႆႈလၵ်ႉၵေႃႈ ယႃႇမႃးႁူင်ႇ ၼႃႇ ထုၵ်ႇတွင်ႈၶႃႈ။ သႂ်ႇတၢမ်းတီႈၶဵၼ်ပႆၼၼ်ႉၼႃႇၶႃႈ။ ထုၵ်ႇလႄႈ ထုၵ်ႇတွင်ႈၶႃႈ။ ၶူၼ်းဝၼ်းပုတ်ႉ ဢသၢၵ်ႈ 33 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းဝၼ်းၽတ်း ဢႃႇယု 54 သိတ်ႉငၢႆႈလီ လႄႇသႄႇ သိတ်ႉၵဝ်ႈ လႄႇသႄႇ သိတ်ႉ လႄႇသႄႇၵူဝ်း ငႃးသႄႇ ၵိုတ်းတူဝ်ႁူၵ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၸူဝ်ႈဢမ်ႇလီပဵၼ်ၼႆၼႃႇ တႆးတဵၼ်းၸူဝ်ႈႁေ သိုဝ်ႉၽႃႈဝႆၵႂႃႇလူႇၵျွင်းဢႃႈ သိုဝ်ႉၽႃႈဝႆၵႂႃႇလူႇမုၼ်ၸဝ်ႈၶဝ်ၼႃႇ။ ပေႃးဢမ်ႇလူႇၽႃႈဝႆလႄႈ မၼ်းတေလႆႈၽိတ်းၵၼ်တင်းပီ။ ပေႃးၵႂႃႇလူႇၽႃႈဝႆၵေႃႈ ဢမ်ႇလႆႈၽိတ်းဢႃႈ။ သိုဝ်ႉၽႃႈဝႆၼႃႇ ၽႃႈဝႆ ၽႃႈဝႆ ဢဝ်ၵႂႃႇလူႇမုၼ်ၸဝ်ႈၶဝ်။ ပဵၼ်လႆႈၵႃႈၵေႃႈသိုဝ်ႉ ပေႃးမီးငိုၼ်းၼမ်ၵေႃႈသိုဝ်ႉၶႅမ်ႉၶႅမ်ႉ မီးငိုၼ်းၵႄႇၵေႃႈသိုဝ်ႉတၢၼ်ႇတၢၼ်ႇၼႃႇ ၵမ်းၸေႇတၼႃႇ ၵႂႃႇသိုဝ်ႉၽႃႈဝႆႁေ မိူဝ်းလူႇၵျွင်းၼႃႇ။ ၵူၼ်းဝၼ်းၽရိႁတ်ႉ ဢႃႇယု 54 ပီၼႃႇ။ ၵူၼ်းဝၼ်းၵျႃႇတေး ဢသၢၵ်ႈ 52 ဢၵျူၺ်းယႃႉၽူႉ ငူၺ်ႇဝိၼ်ႇဢွင်ႇ ပႄႇလူဝ်ႇလုၵ်ႉယႃႉမႃးလႄႈ။ ၵျႃႇသပတေး ဢသၢၵ်ႈ 52 သိတ်ႉငၢႆႈလႄႇသႄႇ သိတ်ႉၶဝ်ႈလႄႇသႄႇ သိတ်ႉ လႄႇသႄႇ သိတ်ႉ လႄႇသႄႇၵူဝ်း ငႃးသႄႇ ၵိုတ်းတူဝ်သီႇ ၵိုတ်းတူဝ်သီႇၵေႃႈ ၵျႃႇသပတေး ၼိုင်ႈ သွင် သၢမ် သီႇ။ ဢၼ်ၵူၼ်းၵျႃႇသပတေး ဢသၢၵ်ႈ 52 ၼႆႉၼႃႇ တႆႈတဵၼ်းၽယွင်းတႅင်ႇ 53 တူၼ်ႈ၊ တႆႈတဵၼ်းၽယွင်းတႅင်ႇ 53 တူၼ်ႈ မတ်ႉၸူႉၵၼ်ႁႂ်ႈတႆႈ ႁႂ်ႈတႆႈ 5 ဝၼ်းၼိုင်ႈပွၵ်ႈၼႃႇ၊ 5 ဝၼ်း 5 ဝၼ်းၼိုင်ႈပွၵ်ႈ။ ပေႃးထိုင်ဝၼ်းဢႃးတိတ်ႉႁႂ်ႈတႆႈ၊ ပေႃးထိုင်ဝၼ်းဢႃးတိတ်ႉႁႂ်ႈတႆႈ၊ ပေႃးထိုင်ဝၼ်းဢႃးတိတ်ႉႁႂ်ႈတႆႈၼႃႇ။ ဢၵျူၺ်းပဵၼ်ႇယႃႉၽူႉ ငူၺ်ႇဝိၼ်ႇဢွင်ႇ ပႄႇလူဝ်ႇလုၵ်ႉယႃႉမႃးလႄႈ ဢၼ်ၼၼ်ႉၼႃႇ ၵေႃႈၼၼ်ႉၼႃႇ။ ဝၼ်းၽတ်း ဢသၢၵ်ႈ 28၊ 83၊ 24၊ မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 လူႇတဵၼ်းၽယွင်းတႅင်ႇ 29 တူၼ်ႈ မတ်ႉၸူႉၵၼ်ႁႂ်ႈတႆႈ လူႇတၢၼ်းၽြႃးပဵၼ်ၸဝ်ႈၼႃႇ။ ပီၼႆႉၸူမ်လီ တင်းမႆႉၼမ်။ ဝၼ်းၽတ်း ဢသၢၵ်ႈ 40 သိတ်ႉငၢႆႈလီလႄႇသႄႇ ၵိုတ်းတူဝ်ပႅတ်ႇၼေႃႈ။ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယဝ်ႉၵေႃႈ လူႇသွမ်းတေႃႇသၢၵ်ႈၸေႇႁေၼႃႇ လီဢႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 28၊ ၵူၼ်းဝၼ်းပုတ်ႉ ဢသၢၵ်ႈ 28 ယဵပ်ႇၶဝ်ႈ 29 ဢႃႈ၊ 83၊ 24 မီးတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ လီၵူႈမဵဝ်းၶႃႈ။ 0948827976 ႁႃမႂ်ႇၶႃႈ။ ဝၼ်းသဝ် 44၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသဝ်ၼႆႉၼႃႇ သိုဝ်ႉလိၵ်ႈပႅတ်ႈဢၵၢတ်ႈသၢမ်ၵွင် မိူဝ်းလူႇၵျွင်းၼႃႇ။ လူဝ်ႇလႆႈလူႇလိၵ်ႈ ပိတၵၢတ်ႈသၢမ်ၵွင်။ ပေႃးဝႃႈ သုၵ်ႉသၵ်ႉၼမ် တုၵ်ႉၶၼမ်။ ၵူၼ်းဢႅင်ႇၵႃႇ ဢႃႇယု 49 ၼႃႇ။ ဢၼ်ၼႆႉ သိုဝ်ႉၽႃႈဝႆၵႂႃႇလူႇမုၼ်ၸဝ်ႈတီႈၵျွင်းၼႃႇ။ သိုဝ်ႉၽႃႈဝႆၶႅမ်ႉၶႅမ်ႉၵေႃႈလႆႈ ပေႃးပဵၼ်လႆႈ လႆႈသိုဝ်ႉၶႅမ်ႉၶႅမ်ႉၵႂႃႇ။ သိုဝ်ႉၽႃႈဝႆၵႂႃႇလူႇမုၼ်ၸဝ်ႈတီႈၵျွင်း ယၢတ်ႇၼမ်ႉႁႄႉ။ ၵူၼ်းဝၼ်းသုၵ်း ဢသၢၵ်ႈ 26 ပေႃးၶၢႆႉတီႈၵၢၼ် ၸွင်ႇလီၶႃႈ။ ၵူၼ်းဝၼ်းသုၵ်း 8 3 24 မီး 2 1 2။ လီၵေႃႈၶၢႆႉ ဢမ်ႇလီၵေႃႈၶၢႆႉဢႃႈ မၼ်းတေလႆႈၶၢႆႉဝႃႈ။ ဢမ်ႇၶႂ်ႈၶၢႆႉၵေႃႈ ႁူႉတေလႆႈၶၢႆႉဢႃႈ။ လီၵေႃႈၶၢႆႉ ဢမ်ႇလီၵေႃႈၶၢႆႉ ၸူဝ်ႈတေလႆႈၶၢႆႉဢႃႈ။ တႆႈတဵၼ်းၽယွင်းတႅင်ႇ 27 တူၼ်ၼႃႇ လူႇၽြႃးပဵၼ်ၸဝ်ႈႁႄႉ ဝၼ်းဢႃးတိတ်ႉၼႃႇ။ ပေႃးၵႂႃႇႁႃၵၢၼ်မႂ်ႇၵေႃႈ တေလႆႈတေလီ၊ လႄႈၵေႃႈ ယူႇတီႈၵဝ်ႇၵေႃႈ တေပူၼ်ႉတၢင်းမႆႈ၊ ၵႂႃႇတၢင်းၼႃႈၵေႃႈလီ ယူႇတီႈၵဝ်ႇ ယူႇတီႈၵဝ်ႇၵေႃႈလီၼႃႇ။ လုၵ်ႈဝၼ်းၽတ်း ဢသၢၵ်ႈ 21 8 1 8 8 2 16 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 21 ပီၼႆႉ ၵျူဝ်းလီၼႃႇ ၵျူဝ်းလီလၢပ်ႈလီၶႃႈ။ ယိၼ်းၸူမ်းၶႃႈ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ ယိၼ်းၸူမ်းၶႃႈ ပေႃႈသြႃႇ မႂ်ႇသုင်ၶႃႈ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 54 54 သိတ်ႉငႃးလီ လေးသႄႇ သိတ်ႉၶဵဝ်ႈ လေးသႄႇ သိတ်ႉ လေးသႄႇၵူဝ်း ငႃးသႄႇ ၵိုတ်းတူဝ် ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 54 ပီၼႆႉ လူဝ်ႇသိုဝ်ႉ သင်ႇၵၢၼ်း ၼိုင်ႈၸုမ်ႇ သပိတ်ႈ ၼိုင်ႈလုၵ်ႈ မၢၵ်ႇၼပ်ႉ ၼိုင်ႈၶိူဝ်း ၵႂႃႇမိူဝ်းလူႇၵျွင်းႁႄႉၼႃႇ တေလႆႈလီၼႃႇ။ ပေႃးဢမ်ႇၼၼ်ၼႆ တေပဵၼ်ယေႃးၵႃႇ ပေႃးဢမ်ႇလႆႈလူႇၼႃႇ။ ဢမ်ႇၸႂ်ႈလႆႈၵိၼ်ၼႃႇ မၼ်းပဵၼ်တႄႉ သူပတူၺ်းလႃႈ။ မိူဝ်ႈလဵဝ်ၼႆႉ ပဵၼ်လိူင်ႈပဵၼ်ဝႃႈႁူႉ ပေႃးပဵၼ်ယဝ်ႉႁူႉ။ ၵူၼ်းဝၼ်းၸၼ် ဢသၢၵ်ႈ 54 ၼႃႇ။ သိုဝ်ႉသင်ႇၵၢၼ်း ၼိုင်ႈၸုမ်ႇ သပိတ်ႈ ၼိုင်ႈလုၵ်ႈ မၢၵ်ႇၼပ်ႉ ၼိုင်ႈၶိူဝ်း မိူဝ်းလူႇၵျွင်းႁႄႉ ယၢတ်ႇၼမ်ႉႁႄႉ။ ၵူၼ်းဝၼ်းသဝ် ဢသၢၵ်ႈ 21 ၶႃႈ။ ဢၼ်ၼႆႉ ဢၢႆႈတူၺ်းဢဝ်ၼေႃႈ။ ၵူၼ်းဝၼ်းသဝ် ၵူၼ်းဝၼ်းသဝ် ၵူၼ်းဝၼ်းၽတ်းၼႃႇ ၵူၼ်းဝၼ်းၽတ်း ဢသၢၵ်ႈ 36 ၵူၼ်းဝၼ်းၽတ်း ဢသၢၵ်ႈ 36 8 3 24 8 4 32 ၵိုတ်းသီႇ ၵိုတ်းသီႇ ၼိုင်ႈ သွင် သၢမ် သီႇ။ ပီၼႆႉ ၵျူဝ်းဢမ်ႇလီၼႃႇ ၵူၼ်းဝၼ်းၽတ်း မႄးၵျူဝ်းႁႄႉၼႃႇ မႄးၵျူဝ်းႁႄႉ။ ယဝ်ႉၵေႃႈ တႆႈတဵၼ်းၽႅင်းတႅင်ႇ ဢသၢၵ်ႈၸေႊ။ ၵူၼ်းဝၼ်းသဝ် ၸွင်ႇတေလႆႈၶၢႆႉၵၢၼ်ၶႃႈ 34 34 ၵိုတ်းသွင် ၼိုင်ႈ သွင် ဢမ်ႇလႆႈၶၢႆႉၶႃႈ ဢမ်ႇလႆႈၶၢႆႉၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 21 ၼႆႉ ၶၢႆႉၵၢၼ်ၸွင်ႇလီ 21 8 3 8 1 8 8 2 16 16 မီးသီႇ မီးႁႃႈ မီးႁႃႈ ဝၼ်းသဝ် ၼိုင်ႈ သွင် သၢမ် သီႇ ႁႃႈ ၶၢႆႉတႄႉဢမ်ႇလီၼႃႇ ၶၢႆႉတႄႉဢမ်ႇလီ ယူႇတီႈၵဝ်ႇၼၼ်ႉလီဢႃႈ။ ပေႃႈသြႃႇတူၺ်းပၼ် ၸိုဝ်ႈၼၢင်းမေႃၼူၼ်း ပဵၼ်ၵူၼ်းဝၼ်းသဝ် တွင်ႈၸႂ်ႈ ၸႂ်ႈၶႃႈယဝ်ႉ ၵူၼ်းယိင်းတူဝ်ပၢႆ ၸၢႆးတူဝ်ငဝ်ႈၼႆၶႃႈ။ လူႇယဝ်ႉၶႃႈ လူႇယဝ်ႉၵေႃႈလီဢႃႈ။ လူႇယဝ်ႉၶႃႈၼႃႇ လႆႈလူႇသင်ႇၵၢၼ်း ၼိုင်ႈၸုမ်ႇ သပိတ်ႈ ၼိုင်ႈလုၵ်ႈ မၢၵ်ႇၼပ်ႉ ၼိုင်ႈၶိူဝ်းၼႃႇ။ ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းၸၼ် သင်ဝႃႈမီးပၼ်ႁႃ ၼႂ်းၽဝၸၢတ်ႈပၢၼ် မီးပၼ်ႁႃလွင်ႈလႂ်ၵေႃႈယဝ်ႉ ႁႂ်ႈသိုဝ်ႉသင်ႇၵၢၼ်း ၼိုင်ႈၸုမ်ႇ မၢၵ်ႇၼပ်ႉ ၼိုင်ႈၶိူဝ်း သပိတ်ႈ ၼိုင်ႈလုၵ်ႈ မိူဝ်းလူႇၵျွင်း။ ပေႃးဝၼ်းၸၼ်ၼႆႉ လူႇ 15 ၵျွင်း၊ ပေႃးဝၼ်းဢင်းၵၢၼ်းၵေႃႈ လူႇပႅတ်ႇၵျွင်းၼႃႇ။ ပေႃးပဵၼ်ၵူၼ်းဝၼ်းပုတ်ႉ သိုဝ်ႉၽြႃးပဵၼ်ၸဝ်ႈ လူႇတီႈၵျွင်း၊ ပေႃးပဵၼ် ၵူၼ်းဝၼ်းၽတ်း ၵွင်းမူးတီႈလႂ်လူႉၵႂႃႇမႄး ပိူၼ်ႈႁဵတ်းၵွင်းမူးတီႈလႂ်ၵႂႃႇႁူမ်ႈသၢင်ႈ တေလႆႈလီ။ ပေႃးပဵၼ်ၵူၼ်းဝၼ်းသုၵ်း လူဝ်ႇလူႇတူၼ်ႈပတေႇသႃႇ ၼႃႇ ပေႃးမီးပၼ်ႁႃမၼ်းၼႃႇ။ ပေႃးပဵၼ်ၵူၼ်းဝၼ်းသဝ် သင်ဝႃႈ ပၢႆးယူႇလီဢမ်ႇလီ ၼႃႈၵၢၼ်ဢမ်ႇလီ ၸူဝ်ႈဢမ်ႇလီ လူဝ်ႇလႆႈလူႇ လိၵ်ႈပိတၵၢတ်ႈသၢမ်ၵွင်။ ပေႃးပဵၼ်ၵူၼ်းဝၼ်းတိတ်ႉ ၸူဝ်ႈဢမ်ႇလီ လၢပ်ႈဢမ်ႇလီ ၵၢၼ်ငၢၼ်းဢမ်ႇလီ မီးပၼ်ႁႃ ႁႂ်ႈသိုဝ်ႉၶဝ်ႈသၢၼ် ထူင်လူင်ယႂ်ႇယႂ်ႇ မိူဝ်းလူႇတီႈၵျွင်းမုၼ်ၸဝ်ႈ ၵႂႃႇထၢမ်ၵျွင်းမုၼ်ၸဝ်ႈ ၵႂႃႇထၢမ်မၼ်းတင်းဝႃႈ မုၼ်ၸဝ်ႈမုၼ်ၸၢင်း ၵျွင်းလင်ၼႆႉ ၸွင်ႇႁုင်ၵိၼ်ၼႄ ၸွင်ႇႁုင်ၵိၼ်ႁုင်ယမ်ႉၼႄ လိုဝ်ဝႃႈ တုင်းသွမ်းၵိၼ်ၼႄၼႆ။ ပေႃးဝႃႈ ပိူၼ်ႈဝႃႈ ဢိူဝ်ႈ ႁဝ်းတုင်းသွမ်းၵိၼ်ၵူၺ်းၼႆတႄႉ ယႃႇပေလူႇ ႁႂ်ႈၵႂႃႇထႅင်ႈ ႁႂ်ႈၵႂႃႇထၢမ်တူၺ်းထႅင်ႈ။ ပေႃးဝႃႈ ၵျွင်းၸဝ်ႈႁဝ်းၶဝ်ၼႆႉ ၸွင်ႇႁုင်ၵိၼ်ႁုင်ယမ်ႉၵူၺ်းႁႃႉ၊ ၶဝ်ႈသွမ်းၽၵ်းသွမ်း ႁုင်ၵိၼ်ႁင်းၵူၺ်းႁႃႉ၊ ၵႂႃႇတုင်းသွမ်းမႃးၵိၼ်ၶႃႈၼႆ။ ပေႃးပိူၼ်ႈဝႃႈ ဢိူဝ်ႈ ႁဝ်းႁုင်ၵိၼ်ႁင်းၵူၺ်းဢိူဝ်ႈ၊ ၶဝ်ႈသွမ်းၼႂ်ၵေႃႈ ႁုင်ၵိၼ်ႁင်းၵူၺ်း၊ သွမ်းဝၼ်းၵေႃႈ ႁုင်ၵိၼ်ႁင်းၵူၺ်းဢိူဝ်ႈ တၵႃႇၼႆ။ ၼၼ်ႉဢိူဝ်ႈ ႁဝ်းၵႂႃႇလူႇ ႁဝ်းလႆႈၵုသူဝ်ႇ သိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ ၵႂႃႇလူႇၵႂႃႇတၢၼ်းၵျွင်း ဢၼ်ပိူၼ်ႈႁုင်ၵိၼ်ၵူၺ်းၼၼ်ႉၼႃႇ။ ဢၼ်ၼၼ်ႉ ၵုသူဝ်ႇယႂ်ႇၵႄႈ ၵူၼ်းဝၼ်းတိတ်ႉ ႁႃႉၵႃႈ။ ၵူၼ်းဝၼ်းတိတ်ႉ မီးပၼ်ႁႃ လွင်ႈလႂ်ၵေႃႈယဝ်ႉဢႃႈ ပေႃးမီးပၼ်ႁႃၼႂ်းၽဝၸၢတ်ႈပၢၼ်ၼႆႉ ႁႂ်ႈသိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ ၵႂႃႇလူႇၵျွင်းၼႃႇ တွင်းဝႆႉႁင်းၽႂ်ႁင်းမၼ်း။ ပေႃးဝၼ်းတိတ်ႉ လူႇၶဝ်ႈသၢၼ် တီႈၵျွင်းမုၼ်ၸဝ်ႈ၊ ပေႃးဝၼ်းၸၼ် ဝၼ်းဢင်းၵၢၼ်း လူႇသပိတ်ႈ သင်ႇၵၢၼ်း မၢၵ်ႇၼပ်ႉ၊ ဝၼ်းၸၼ် လူႇ 15 ၵျွင်း၊ ဝၼ်းဢင်းၵၢၼ်း လူႇပႅတ်ႇၵျွင်း။ ပေႃးပဵၼ်ဝၼ်းပုတ်ႉ သိုဝ်ႉၽြႃးတွင်း မိူဝ်းလူႇတီႈၵျွင်း 17 သူႇ 17 ၵျွင်း။ ပေႃးပဵၼ်ဝၼ်းၽတ်း ၵႂႃႇမႄးၵွင်းမူး၊ ၵွင်းမူးတီႈလႂ်လူႉလႅဝ် မၢၵ်ႇဢုတ်ႇမၼ်းတႅၵ်ႇ ၵႂႃႇမႄး ၵႂႃႇသိုဝ်ႉၽိတၢတ်ႈမႄႇ သိုဝ်ႉသၢႆး သိုဝ်ႉပုၼ် ၼွၵ်ႈႁႄႉၶိုၼ်း မႄးၵုမ်းလုမ်းလႃးၵွင်းမူး တီႈမၼ်းၵဝ်ႇ တီႈမၼ်းလူႉမၼ်းလႅဝ်။ ပေႃးပိူၼ်ႈႁဵတ်းၵွင်းမူးမႂ်ႇ ၵႂႃႇႁူမ်ႈသၢင်ႈ ၵႂႃႇႁူမ်ႈတႃႇၼ တၢင်းလူႇ ၵႂႃႇလူႇမၢၵ်ႇဢုတ်ႇၵေႃႈလႆႈ သၢႆးၵေႃႈလႆႈ ၽိတၢတ်ႈမႄႇၵေႃႈလႆႈၼႃႇ ထုၼ်ၵေႃႈလႆႈ ႁႂ်ႈလႆႈလူႇၵွင်းမူးၼႃႇ ၵူၼ်းဝၼ်းၽတ်း။ ပေႃးၵူၼ်းဝၼ်းသုၵ်း လူဝ်ႇလႆႈႁဵတ်းတူၼ်ႈပတေႇသႃႇ ပိူၼ်ႈႁွင်ႉဝႃႈ သဝ်ၼူၵ်ႉႁၢင်ႇသႃႇ တူၼ်ႈပတေႇသႃႇ ၸိူင်ႉၼႆ ႁဵတ်းတူၼ်ႈပတေႇသႃႇ ဝႃႈပိူၼ်ႈႁဵတ်းပဵၼ်ၵျွင်း မိူၼ်ၸိူင်ႉ လႅမ်ပိရိတ်ႉဝႆႉ ပိူၼ်ႈႁဵတ်းပွၵ်ႈၵေႃႈ ၵုမ်ႇပဵၼ်ပၢၵ်ႇပီ မၼ်းၵွႆပွၵ်ႈ ပိူၼ်ႈဢဝ်မႆႉသၵ်း မႆႉတိုင်း ႁဵတ်းပဵၼ်ၵျွင်းလႅမ်ပိရိတ်ႉ ၶိုၼ်ႈပဵၼ်ၵဝ်ႈၸၼ်ႉ ႁႅဝ်ၵေႃႈ မီးမၢၼ်ႇၵူႈၽၢႆႇဢႃႈ မီးမၢၼ်ႇၸမ်ႈ ပေႃးႁိူဝ်ႈလႅင်းသဵင်ႈ။ ဝၼ်းသုၵ်းၵေႃႈ လူႇတူၼ်ႈပတေႇသႃႇ လူႇဝႆႉၼိူဝ်ၵျွင်းဢႃႈ လူႇဝႆႉတီႈၽြႃးလူင်။ ဝၼ်းသဝ် လူဝ်ႇလႆႈလူႇလိၵ်ႈပိတၵၢတ်ႈသၢမ်ၵွင် ၼမ်ၼမ်။ ဝၼ်းတိတ်ႉ လူႇၶဝ်ႈသၢၼ်ၼႃႇ ၸေႈမူတ်းဢႃႈ ၸေႈလူႇဝၼ်းပယႃႇႁု။ မိူဝ်ႈၼႆႉလၢတ်ႈၸေႈဢႃႈ။ မီးၵူၼ်းမႃးထၢမ်ထႅင်ႈၵေႃႉ ၵူၼ်းဝၼ်းဢင်းၵၢၼ်း ဢႃႇယု 22၊ 83 24 ဢမ်ႇၸႂ်ႈ 81 8 82 16 မီးသီႇ မီးႁႃႈ မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီယူႇၶႃႈ ၶၢႆႉလီယူႇၶႃႈ။ ၸႂ်ႈ ၸုတ်ႇထူပ်ႉ 16 လွၵ်ႇ လႄႈၵေႃႈ သဵတ်ႇလႄႈၵေႃႈ ၸုတ်ႇဢိၵ်ႇ 36 လွၵ်ႇ လႄႈၵေႃႈ ၸုတ်ႇဢိၵ်ႇ တဵၼ်းၶႆ 30 လဵမ်ႈၼႃႇ။ ၵူၼ်းဝၼ်းၽရိႁတ်ႉၼႆႉၼႃႇ ထႃႈယၢၵ်ႇလႆႈၸူၵ်ႈလၢပ်ႈ ဝႆးဝႆးၵေႃႈ သိုဝ်ႉတွၵ်ႇပူဝ် 19 တွၵ်ႇ ဢဝ်သႂ်ႇၼႂ်းမိုဝ်း လႄႈၵေႃႈ ပႆ ถวายพระธาตุนะ ก่อนที่จะถวายเนี่ย ให้เอาดอกบัว 19 ดอกเนี่ยมาใส่ในมือ แล้วก็เดินจงกรม เดินรอบพระธาตุเนี่ยสามรอบ ช่วงที่เดินรอบพระธาตุเนี่ยให้ท่อง อิติปิโส ภะคะวา อะระหัง สัมมาสัมพุทโธ วิชชาจรณะสัมปันโน สุคะโต โลกะวิทู อะนุตตะโร ปุริสะทัมมะสารถิ สัทธา เทวะมะนุสสานัง พุทโธ ภะคะวาติ สวากขาโต ภะคะวะตา ธัมโม สันทิฏฐิโก อะกาลิโก เอหิปัสสิโก โอปะยิโก ปัจจัตตัง เวทิตัพโพ วิญญูหีติ สุปะฏิปันโน ภะคะวะโต สาวกสังโฆ อุชุปะฏิปันโน ภะคะวะโต สาวกสังโฆ ญาญาปะฏิปันโน ภะคะวะโต สาวกสังโฆ สามีจิปะฏิปันโน ภะคะวะโต สาวกสังโฆ ยะทิทัง จัตตาริ ปุริสะยุคานิ อัฏฐะ ปุริสะปุคคะลา เอสะ ภะคะวะโต สาวกสังโฆ อาหุเนยโย ปาหุเนยโย ทักขิเณยโย อัญชะลิกะระณีโย อะนุตตะรัง ปุญญักเขตตัง โลกัสสาติ ท่องสามรอบเนี่ย ท่องเดินจงกรมรอบพระธาตุสามรอบ แล้วก็ดอกบัวเนี่ยให้จับ 19 ดอก พอครบสามรอบแล้ว ให้เอาดอกบัวเนี่ยวางที่พระธาตุ อันนั้นขอจะสำเร็จทุกอย่าง บุคคลที่เกิดวันพฤหัส อ่ะ လၢတ်ႈၵႂၢမ်းတႆးဢိတ်း ပီႈၼွင်ႉတႆးတေလႆႈႁူႉဝႆႉ ပီႈၼွင်ႉတႆး ၸိူဝ်းဢၼ်မေႃထွမ်ႇၵႂၢမ်းတႆး ၸိူဝ်းဢၼ်ႁူႉၵႂၢမ်းတႆးၼေႃႈ ပေႃးဝႃႈၽႂ်ၵိူတ်ႇဝၼ်းၽရိႁတ်ႉ ပေႃးၽႂ်ၵိူတ်ႇဝၼ်းၽတ်းၼႃႇ ပေႃးၽႂ်ၵိူတ်ႇဝၼ်းၵျႃႇသပတေးၼႃႇ မိူဝ်ႈၵႆႈလုင်းသြႃႇဝႃႈ ပေႃးၵွင်းမူးၵွႆ ၵႂႃႇႁဵတ်းၵွင်းမူး၊ ပေႃးပိူၼ်ႈႁဵတ်းၵွင်းမူး ၵႂႃႇႁူမ်ႈလူႇႁူမ်ႈတၢၼ်း ဝႃႈဢုတ်ႇ ဝႃႈသၢႆး ဝႃႈၽေးရၢတ်ႈမေႇ ဝႃႈၸိူင်ႉၼၼ်ၼေႃႈ။ ၵမ်းၼႆႉသမ်ႉ သင်ဝႃႈႁဝ်းလူဝ်ႇႁိပ်ႈၼႅတ်ႈ မီးတၢင်းလူဝ်ႇ ၵိၵ်ႉၸႃႉ လွင်ႈလႂ်ပေႃႇမႃးလႄႈ ႁဝ်းၶႂ်ႈႁႂ်ႈလီၵမ်းလဵဝ်ၼႃႇ။ ၵူၼ်းတီႈၵိူတ်ႇဝၼ်းၽရိႁတ်ႉၼႃႇ ၵူၼ်းၵိူတ်ႇဝၼ်းၽတ်းၼႃႇ ၵူၼ်းၵိူတ်ႇဝၼ်းၵျႃႇတေး ၶဝ်တွင်းဝႆႉၼႃႇ ဢဝ်မွၵ်ႇမူဝ်ၼႆႉ မွၵ်ႇမူဝ်ပဵၼ်ၸေႈၵေႃႈလႆႈ မွၵ်ႇမူဝ်တႄႉတႄႉၵေႃႈလႆႈ ဢဝ်မႃးသႂ်ႇၼႂ်းမိုဝ်းၼႆႉ 19 လူင် ဢဝ်မွၵ်ႇမူဝ်ၼႆႉ မႃးသႂ်ႇဝႆႉၼႂ်းမိုဝ်းၼႆႉ 19 လူင် ယဝ်ႉၵေႃႈ လွတ်ႈဢိတိပိသေႃး လဵပ်ႈၵွင်းမူးၼႆႉသၢမ်ႁွပ်ႈ လဵပ်ႈၵွင်းမူးသၢမ်ႁွပ်ႈၼႃႇ။ ဢဝ်မွၵ်ႇမူဝ်ၼႆႉသႂ်ႇၼႂ်းမိုဝ်း ယဝ်ႉၵေႃႈ ဝႃႈဢိတိပိသေႃး လဵပ်ႈၵွင်းမူးသၢမ်ႁွပ်ႈၼႃႇ။ မိူဝ်ႈႁဝ်းလဵပ်ႈၼၼ်ႉ ႁႂ်ႈလွတ်ႈဝႃႈ ဢဝ်ယိပ်းမွၵ်ႇမူဝ်ၸိူင်ႉၼႆယဝ်ႉ ဢိတိပိသေႃး ၽၵဝႃႇ ဢရႁင် သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝတိ သႂႃႇၵျႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼိၵေႃး ပိၺ်ႇၸတင်ႇ ဝေႇတိတပ္ပေႃး ဝိၺ်ႇၺုႁိတိ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ၺႃႇၺပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ယတိဒံ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢၺ်ႇၸလိၵရၼေႇယေႃး ဢၼုတ်ႉတရံ ပုၺ်ႇၺၵ်ႉၶေႇတံ လေႃးၵသႃႇတိ ၼႃႇ။ လွတ်ႈၵႃႇထႃႇၼႆႉ လွတ်ႈထႅဝ်ၵေႃႈ လဵပ်ႈၵွင်းမူးသၢမ်ႁွပ်ႈၼႃႇ။ ပေႃးတဵမ်သၢမ်ႁွပ်ႈ ဢဝ်မွၵ်ႇမူဝ်ႁဝ်းၼႆႉ ဝၢင်းသႂ်ႇတီႈၵွင်းမူး။ ပေႃးဝၢင်းသႂ်ႇတီႈၵွင်းမူးၼႆ သူၸဝ်ႈယွၼ်းသင်ၵေႃႈလႆႈ ဢွင်ႇၵူႈမဵဝ်းၶႃႈ၊ ယွၼ်းသင်ၵေႃႈလႆႈၵူႈမဵဝ်းၶႃႈ။ ဢၼ်ၼႆႉပဵၼ် သင်ဝႃႈမီးတၢင်းလူဝ်ႇ ႁိပ်ႈႁိပ်ႈၼႅတ်ႈၼႅတ်ႈ ၵိၵ်ႉၸႃႉပေႃႇမႃးမဵဝ်းလႂ်လမ်ႇလွင်ႈ ႁဵတ်းၸိူင်ႉၼႆၶႃႈ။ ၵူၼ်းဝၼ်းၵျႃႇတေး လႆႈၵမ်းလဵဝ် ဢွင်ႇၵမ်းလဵဝ်ၶႃႈ ဢလူဝ်ႇသၼ်ႇတႃႉသူၸဝ်ႈၼၼ်ႉၼႃႇ။ ၵူၼ်းဝၼ်းသဝ်ၶႃႈလူးၼႃႇ။ ဢဝ်ၵူၼ်းဝၼ်းသဝ်ၼႆႉ သိုဝ်ႉလိၵ်ႈပႅတ်ႈဢႃႇၵၢတ်ႈသၢမ်ၵွင်လူႇဝႆႉလူး။ ၵူၼ်းဝၼ်းသဝ်ၼႆႉ သိုဝ်ႉလိၵ်ႈပႅတ်ႈဢႃႇၵၢတ်ႈသၢမ်ၵွင် တႅမ်ႈၸိုဝ်ႈသႂ်ႇ။ ပေႃးတႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလဵပ်ႈၵျွင်းသၢမ်ႁွပ်ႈၼႃႇ။ ဢဝ်လဵပ်ႈၵျွင်းသၢမ်ႁွပ်ႈ လဵပ်ႈၵျွင်း ပႃးဢဝ်လိၵ်ႈပႅတ်ႈဢႃႇၵၢတ်ႈသၢမ်ၵွင်ၼႆႉ လဵပ်ႈၵျွင်းသၢမ်ႁွပ်ႈ။ ပေႃးတဵမ်သၢမ်ႁွပ်ႈ ၵေႃႈဢဝ်လူႇဝႆႉတီႈၵျွင်းၼၼ်ႉၼႃႇ။ ၵူၼ်းဝၼ်းသဝ် လူႇလိၵ်ႈပႅတ်ႈဢႃႇၵၢတ်ႈသၢမ်ၵွင် ဢလူဝ်ႇသၼ်ႇတ ပေႉဝပေႉၸုင်ႇၶႃႈ။ လူဝ်ႇယႃႇသၼ်ႇတ ပေႉဝပေႉၸုင်ႇၵမ်းလဵဝ်။ လိၵ်ႈပႅတ်ႈဢႃႇၵၢတ်ႈသၢမ်ၵွင်ၼႆႉ တီႈႁိူၼ်းပေႃႈသြႃႇၼႆႉ မီးၶၢႆ မီးၼမ်ၼႃႇ။ ပေႃးၶႂ်ႈလႆႈၼႃႇ လိၵ်ႈပႅတ်ႈဢႃႇၵၢတ်ႈသၢမ်ၵွင် မႃးသိုဝ်ႉတီႈပေႃႈသြႃႇၼႆႉၵေႃႈ လူႇၵေႃႈလႆႈ ပႅတ်ႈဢႃႇၵၢတ်ႈသၢမ်ၵွင်ၼႆႉ။ ပေႃႈသြႃႇၼႆႉ ၶၢႆလိၵ်ႈလၢႆး လိၵ်ႈတႆးႁဝ်းၼႆႉ တူၺ်း ပႅတ်ႈဢႃႇၵၢတ်ႈသၢမ်ၵွင် ပဵၼ်မဵဝ်းလႂ်ၼႆႉ မႃးတူၺ်း လိၵ်ႈပႅတ်ႈဢႃႇၵၢတ်ႈသၢမ်ၵွင်ၼႆႉ ၼႆႉ လိၵ်ႈပိတၵၢတ်ႈသၢမ်ၵွင် လိၵ်ႈပိတၵၢတ်ႈသၢမ်ၵွင် ဢၼ်ၼႆႉပဵၼ်လိၵ်ႈတႆး ၼႃႇ ပဵၼ်လိၵ်ႈတႆး ပိၼ်ႇပဵၼ်လိၵ်ႈတႆးမူတ်းဢႃႉ ဢထိပ်ႉပႄႇၵေႃႈပဵၼ်လိၵ်ႈတႆးဢႃႉ ပႃႇလိၵေႃႈပဵၼ်လိၵ်ႈတႆးဢႃႉ ဢၼ် လိၵ်ႈမၢၼ်ႈၼႆႉ ဢမ်ႇပႃးႁႂ်ႈတူဝ်ၵူၺ်း၊ လိၵ်ႈမၢၼ်ႈဢမ်ႇပႃးႁႂ်ႈတူဝ်။ ပေႃးဝႃႈမၢၼ်ႈၼၼ်ႉ ပေႉၵိၼ်တႆးၼႃႇၼေႃႈ၊ မၢၼ်ႈၼၼ်ႉ ပေႉၵိၼ်တႆး ႁဵတ်းၵေႃႈ ႁဝ်းဝႃႈ မၢၼ်ႈၶဝ်ၵေႃႈ ဢမ်ႇဢဝ်လိၵ်ႈတႆးႁဝ်းႁဵတ်း၊ ႁဝ်းၵေႃႈ ဢမ်ႇဢဝ်လိၵ်ႈမၢၼ်ႈၶဝ်ႁဵတ်း။ တၢင်းလူႇတၢင်းတၢၼ်းႁဝ်း ဢမ်ႇပႃးလိၵ်ႈမၢၼ်ႈဢဝ်ၼႆၵႃႈ။ မၼ်းပေႉတူဝ်လူး၊ လိၵ်ႈတႆးႁဝ်းၵေႃႈ ပေႉတူဝ်။ ႁဝ်းၵေႃႈ ဢဝ်လိၵ်ႈတႆးၼၼ်ႉၼႃႇ၊ ဢထိပ်ႉပႄႇၵေႃႈ ၵႂၢမ်းတႆး၊ ပႃႇလိၵေႃႈ ပဵၼ်လိၵ်ႈတႆးၶႃႈ။ တၢင်းလူႇတၢင်းတၢၼ်း ဢၼ် ပေႃးႁဝ်းႁဵတ်း တႃႇၼတၢင်းလူႇ ႁဝ်းၵေႃႈ ၼမေႃးတသ်ႉသၵေႃႈ ပဵၼ်တႆးဢႃႈ ၵမ်းတူဝ်လဵဝ်ၼႆႉၼႃႇ။ ၼမေႃးတသ်ႉသၵေႃႈ ပဵၼ်တႆးဢႃႈ၊ ႁဝ်းတႅမ်ႈပဵၼ်လိၵ်ႈတႆး ပေႃးဢဝ်ၶိုၼ်ႈႁူဝ်ၼၼ်ႉၼႃႇ။ ပေႇတၵၢတ်ႈသၢမ်ၵွင် ၼိုင်ႈပပ်ႉၵႃႈႁိုဝ်ၶႃႈၼႃႇ၊ ၼိုင်ႈပပ်ႉ 100 ၶႃႈ၊ ၼိုင်ႈပပ်ႉ 100၊ 100 ငိုၼ်းထႆးၶႃႈၼေႃႈ၊ ၼိုင်ႈပပ်ႉ 100 ၶႃႈ၊ 100 ငိုၼ်းထႆး။ မိူဝ်ႈၵူႈပွၵ်ႈ ဢၼ်ႁဝ်းႁၼ်လိၵ်ႈတႆးၵဝ်ႇၼႆႉ ပိူၼ်ႈတႅမ်ႈလိၵ်ႈမၢၼ်ႈသႂ်ႇတၢင်းႁူဝ်ဢႃႈ။ ပေႃးတေပထမ ပိုတ်ႇမႃးၼႃႈၼိုင်ႈၼႆႉ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼမေႃးပုတ်ႉထႃႇယ သိတ်ႉထိမေႇ ယဝ်ႉၵေႃႈ ပုတ်ႉထၵုၼေၼ ႁဵတ်းႁႂ်ႈပဵၼ်လိၵ်ႈမၢၼ်ႈ ယဝ်ႉၵေႃႈ ပဵၼ်သူးတွင်းၵႂၢမ်းမၢၼ်ႈၵႂႃႇ။ တေႃႈလဵဝ်ၼႆႉ ႁဝ်းဢၼ်ပိၼ်ႇပဵၼ်လိၵ်ႈတႆးၼႃႇ၊ လိၵ်ႈဢထိပ်ႉပႄႇၵေႃႈ ပဵၼ်လိၵ်ႈတႆး၊ ပႃႇလိၵေႃႈ ပဵၼ်လိၵ်ႈတႆးမူတ်းယဝ်ႉၶႃႈ။ ထမ်ႇမၸၵ်ႉၵျႃႇ ထမ်ႇမၸၵ်ႉၵျႃႇၵေႃႈ ပိၼ်ႇပဵၼ်လိၵ်ႈတႆးမူတ်းယဝ်ႉ။ ယဝ်ႉၵေႃႈ ထမ်ႇမၸၵ်ႉၵျႃႇၼႆႉ တူဝ်ပႃႇလိၼၼ်ႉၼႃႇ မၼ်းပဵၼ်လိၵ်ႈမၢၼ်ႈ ႁဝ်းၵေႃႈပိၼ်ႇပဵၼ်လိၵ်ႈတႆး။ ယဝ်ႉၵေႃႈ လေႃးၵၽေႇဝူတ်ႈၶႃႈၼေႃႈ၊ ဢၼ်ၼၼ်ႉၵေႃႈ မိူဝ်ႈၵူႈပွၵ်ႈၼႆႉ ပဵၼ်လိၵ်ႈတႆးၵဝ်ႇ၊ မိူဝ်ႈလဵဝ်ၼႆႉ ႁဝ်းႁဵတ်းပဵၼ်လိၵ်ႈတႆးမႂ်ႇၶႃႈ၊ ႁဵတ်းပဵၼ်လိၵ်ႈတႆး။ တႆးၵေႃႉထၢမ်မႃးလွင်ႈၼႃႈႁိူၼ်းၶႃႈ၊ ဝၼ်းတိတ်ႉ 19 ဝၼ်းတိတ်ႉ ဝၼ်းဢႃးတိတ်ႉ 19 တႅမ်ႈမႂ်ႇ တႅမ်ႈမႂ်ႇၶႃႈ တႅမ်ႈမႂ်ႇ။ ထၢမ်မႃးလွင်ႈၼႃႈႁိူၼ်းၶႃႈ ဝၼ်းဢႃးတိတ်ႉ 19 လိူဝ်ၼၼ်ႉ ဢမ်ႇႁေႃးလႅဝ်ႉၼႃႇ။ တႅမ်ႈမႂ်ႇၶႃႈ တႅမ်ႈမႂ်ႇ။ ၵတေႃးပႃႇသႃႇ ၵျေးၸူး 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 ၵျေးၸူးပေႉပႃႇ ၵျေးၸူးပႃႇယေႃး သႃႇထု သႃႇထု သႃႇထုၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ၶွပ်ႈၶုၼ်းၶႃႈ ပေႃႈဢႃႇၸၢၼ်ႇ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ သႃႇထုၶႃႈ သႃႇထုၶႃႈ သႃႇထုၶႃႈၼႃႇ။ พ่อหมอรับดูดวงไหมครับ รับดูดวงครับ รับดูดวงครับ ดูดวงด้วย ตามเตียนด้วย สักยันต์ด้วย ၼႆႉ ၸဵမ်ထူၼ်ႈဢႃႉ။ ၶဝ်ႈယႃႇၵူႉ ၶဝ်ႈယႃႇၵူႉ ဢႃးလူဝ်း ၶဝ်ႈယႃႇၵူႉၼႆႉ ဝၢၼ်ဝႃႈဝၢၼ်ဢႃႉ သႂ်ႇၼမ်ႉဢွႆႈႁေ သႂ်ႇငႃး သႂ်ႇထူဝ်ႇလိၼ် ဢၼ်ၼႆႉ ႁဵတ်းမိူဝ်ႈဝႃးၼေႃႈ ႁဵတ်းလိူၼ်သၢမ်မူၼ်း ၼႆႉ မိူဝ်ႈၼႆႉ တိုၵ်ႉၵိၼ်လႆႈၼႆႉ ဢလူဝ်း ဝၢၼ်ၼႃႇ။ รับดูดวง รับดูดวง ดูดวงด้วย ตามเตียน ตามเตียนเสริมดวง สืบชะตา ตามเตียนสะเดาะเคราะห์ ตามเตียนโชคลาภ တဵၼ်းၵႃႉၶၢႆ ယဝ်ႉၵေႃႈ သၢၵ်ႈယၢၼ်ၶႃႈၼႃႇ သၢၵ်ႈယၢၼ်တူၺ်း။ တူၺ်းပၼ်မႄႈ ဢႃႇယု 54 ၵိူတ်ႇဝၼ်းတိတ်ႉၼေႃႈ။ သိတ်ႉငႃးလီလေးသႄႈ သိတ်ႉၶႅဝ်ႈလီလေးသႄႈ သိတ်ႉ လေးသႄႈၵူဝ်း ငႃးသႄႈ ၵိုတ်းတူဝ်ႁူၵ်းၶႃႈၼေႃႈ။ ၵိုတ်းတူဝ်ႁူၵ်း ၵိူတ်ႇဝၼ်းတိတ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဢေႃႈ ယူႇလီၵိၼ်ဝၢၼ်ၶႃႈ။ တူၺ်းပၼ်မႄႈဝႃႈ ဢႃႇယု 54 ၵိူတ်ႇဝၼ်းတိတ်ႉ ယူႇလီၵိၼ်ဝၢၼ်ၶႃႈ။ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ถ้าอยากดูดวงต้องทำไงครับ ထူဝ်းမႃးတၢင်းပိူဝ်းထူဝ်းၼႃႇ ထူဝ်းမႃးတၢင်းပိူဝ်းထူဝ်း 088 789 6916 ၶႃႈ။ 088 789 6916 ၼႃႇ။ ပေႃးၽႂ်ၶႂ်ႈလူလူင်းၵေႃႈ ပေႃးၽႂ်ၶႂ်ႈလူလူင်းၵေႃႈ ထူဝ်းမႃးတီႈပိူဝ်းထူဝ်းၶႃႈၼႃႇ။ ၵမ်းၼႃႇ တေတႅမ်ႈပိူဝ်းထူဝ်းၵမ်း။ တႅမ်ႈပိူဝ်းထူဝ်းၵမ်း တႅမ်ႈပိူဝ်းထူဝ်းၵမ်း။ 088 789 6916။ တႅမ်ႈၵႂႃႇယဝ်ႉၶႃႈ ပေႃးဝႃႈၶႂ်ႈလူလူင်းၼႃႇ ถ้าอยากดูดวงก็โทรมาที่เบอร์โทร 088 789 6916 นะครับ ဝၼ်းၽတ်း တေႃႇဝၼ်းၽတ်း ၸွင်ႇလီၶႃႈ လီၶႃႈ ဢေႃႈ လီတႄႉတႄႉၶႃႈ လီတႄႉတႄႉၶႃႈၸဝ်ႈ လီတႄႉတႄႉၶႃႈ။ ဝၼ်းၽတ်းၵပ်းဝၼ်းၽတ်း ဝၼ်းတီႈလီတီႈ ဝၼ်းတီႈပဵၼ်ၼိူဝ်ႉၵူႈၵၼ်ၼႃႇ ဝၼ်းတီႈပဵၼ်ၼိူဝ်ႉၵူႈၵၼ်ၼႆႉၼႃႇ ဝၼ်းဢၼ်ႁဵတ်း ပိူၼ်ႈႁွင်ႉႁွင်ႉ ဝၼ်းၵူပ်ႉၵူႈၵၼ်ၼႃႇ ဝၼ်းၵူပ်ႉၵူႈၵၼ် ဝၼ်းယူႇၼႃႈႁိူၼ်းၸွမ်းၵၼ်ၼေႃႈ။ ဢူးတႃႇၸဵင်ႇပၢၼ်း တၢၼ်းလၵူဝ်ႇသြႃႇ ဢိင်ထွင်ႇၽႅတ်ႉပႃႇ ၼႆဝႃႈမၼ်းဝႃႈ ဢူးတႃႇၼႆႉၵေႃႈ ပဵၼ်ဝၼ်းတိတ်ႉ ဝၼ်းသုၵ်းၶႃႈ။ ဢူးတႃႇ ၸဵင်ႇပၢၼ်း ၸဵင်ႇပၢၼ်းၼႆႉၵေႃႈ ပဵၼ်ဢႅင်ႇၵႃႇတၢင်းၵျႃႇတေးၶႃႈ။ လႄႈၵေႃႈ ဢူးတႃႇၸဵင်ႇပၢၼ်း တၢၼ်းလၼႆႉသမ်ႉ ပဵၼ်ပုတ်ႉထႁူးတၢင်းၸၼေႇၶႃႈ။ ၵူဝ်ႇသြႃႇၼႆႉသမ်ႉ ပဵၼ်ဝၼ်းၸၼ်လႄႈဝၼ်းပုတ်ႉၶႃႈ။ ဢၼ်ၼႆႉပဵၼ်ဝၼ်းၸၼ်လႄႈဝၼ်းလႃးႁူၼႃႇၶႃႈၼေႃႈ။ ပဵၼ်ဝၼ်းတီႈယူႇႁိူၼ်းႁူမ်ႈၵၼ်လီၼႃႇၶႃႈ။ ပေႃးၶႂ်ႈႁူႉဝႆႉၵေႃႈ သမ်ႉမီးထႅင်ႈဢၼ်တီႈ ပိူၼ်ႈဝႃႈပဵၼ်ဝၼ်းတီႈလီၵၼ်ၼႆႉ လီၵၼ်ၼႆႉ ဢွင်ႇပႃး ၵူႈလႃး သူၺ်ႇသႃႇ ၼွင်ယိၼ်းၼႆႉဝႃႈ။ ဢွင်ႇပႃးၼႆႉၵေႃႈ ပဵၼ်တၼင်းၼူၺ်ႇတၢင်းၵျႃႇတေးၶႃႈ။ ဢွင်ႇပႃး ၵူႈလႃးၼႆႉသမ်ႉ ၵူႈလႃးၼႆႉ ပဵၼ်ဝၼ်းတၼင်းလႃႇ တၢင်းပုတ်ႉထႁူးၶႃႈ။ ဢွင်ႇပႃး ၵူႈလႃး သူၺ်ႇသႃႇၼႆႉသမ်ႉ ပဵၼ်ဢႅင်ႇၵႃႇလႄႈသွၵ်ႉၵျႃႇၶႃႈ။ လႄႈၵေႃႈ ၼွင်ယိၼ်းၼႆႉသမ်ႉ ပဵၼ်ၸၼေႇလႄႈတင်းပုတ်ႉထႁူးၶႃႈ ၸၼေႇတင်းယႃႇႁူးၼၼ်ႉၼႃႇ။ ၼႆႉၵေႃႈ ပဵၼ်ဝၼ်းတီႈမႅၼ်ႈၵၼ်ၼႆၶႃႈ။ ဝၼ်းသဝ်ၼႆႉ လူဝ်ႇလႆႈလူႇပႄႇတၵၢတ်ႈသၢမ်ၵွင် လၢႆပပ်ႉၶႃႈၼႃႇ 10 ပပ်ႉၶႃႈ။ ပႄႇတၵၢတ်ႈသၢမ်ၵွင် 10 ပပ်ႉၶႃႈၼေႃႈ။ 10 ပပ်ႉၶႃႈ။ ဢေႃႈ လူႇ 10 ပပ်ႉၶႃႈ။ ၸၼေႇ 10 ပီၼႆႉ လူႇ 10 ပပ်ႉၶႃႈ။ ၼိုင်ႈပပ်ႉ 100 ၵူၺ်းၶႃႈ။ ဢၼ်ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၼေႇၶိၼ်ႇထၢတ်ႈတေႃႇမျၢတ်ႈတႄႉ ၼႆဝႃႈ ၼေႇၶိၼ်ႇထၢတ်ႈတေႃႇမျၢတ်ႈတႄႉ ၵႂၢမ်းမၢၼ်ႈၶႃႈၼႃႇ။ ပေႃးဝႃႈၵႂၢမ်းတႆးဝႃႈႁိုဝ်ၼႆ ဝၼ်းလဵဝ်ၵၼ်ဢဝ်ၵၼ်ၼႆႉ လီၼႃႇၼႆၶႃႈ။ ဝၼ်းလဵဝ်ၵၼ်ဢဝ်ၵၼ်ၼႆႉ လီၼႃႇ။ ဝၼ်းတိတ်ႉၵပ်းဝၼ်းတိတ်ႉၼႃႇ တၼင်းၼူၺ်ႇၵပ်းတၼင်းၼူၺ်ႇ တၼင်းလႃႇတင်းတၼင်းလႃႇ ဢႅင်ႇၵႃႇၵပ်းဢႅင်ႇၵႃႇ ပုတ်ႉထႁူးၵပ်းပုတ်ႉထႁူး ၵျႃႇတေးၵပ်းၵျႃႇတေး သွၵ်ႉၵျႃႇၵပ်းသွၵ်ႉၵျႃႇ ၸၼေႇၵပ်းၸၼေႇ ဢၼ်ၼႆႉလီၼႃႇ ၼႆၶႃႈဝႃႈ။ ၵူၺ်းၵႃႈ မီးယူႇဝၼ်းၼိုင်ႈၶႃႈ ၶဝ်ၸဝ်ႈဢမ်ႇတႅမ်ႈ တႄႉႁဝ်းပဵၼ်သြႃႇၼႆႉ ႁဝ်းတူဝ်ထူပ်း ႁဝ်းတူဝ်ထူပ်း ႁဝ်းႁဵတ်းသြႃႇမႃး တင်ႈတႄႇဢႃႇယု 19 ၶႃႈ တေႃႇထိုင်မိူဝ်ႈလဵဝ် ဢသၢၵ်ႈ 60 ပၢႆ။ ၵမ်းၼႆႉ မႃးတူၺ်း ဝၼ်းဢၼ်ပိူၼ်ႈတႅမ်ႈၼႆႉသမ်ႉ ႁဵတ်းသင်လႄႈ ၶဝ်ဢမ်ႇတႅမ်ႈၼႆႉ မၼ်းဢမ်ႇမီးငိုၼ်းၶႃႈ။ ဢၼ်ၼၼ်ႉသမ်ႉ ဝၼ်းသင်ၵပ်းဝၼ်းသင်ၶႃႈၼႆႉ ဝၼ်းလႃးႁူၵပ်းဝၼ်းလႃးႁူၶႃႈ။ ပေႃးလႃးႁူၵပ်းလႃးႁူၼႆႉ ပေႃးဢဝ်ၵၼ်ၼႆႉ မၼ်းဢမ်ႇမီးငိုၼ်းၶႃႈၵူၺ်း။ တေႃႈတေလႆႈၵိၼ် တေႃႈတေလႆႈၵိၼ်ၵေႃႈ ႁဵတ်းၼၼ်ၼႃႇ ဢမ်ႇမၢၵ်ႈဢမ်ႇမီး ၼႆၶႃႈၼႆႉ။ ၼႆတႄႉ ပိူၼ်ႈၵေႃႈဢမ်ႇတႅမ်ႈၶႃႈ။ တႄႉႁဝ်းၶႃႈ တူဝ်ထူပ်းဝႃႈ ၼႂ်းၵျၢမ်းၼႆႉ ပိူၼ်ႈတႅမ်ႈဝႆႉ ၼႂ်းပပ်ႉၼႂ်းပေႇၼႆႉ ပိူၼ်ႈတႅမ်ႈဝႆႉႁေ ဢၼ်ဝၼ်းလႃးႁူၵပ်းလႃးႁူၼႆႉ ၵူၺ်းၵႃႈ ပေႃးမႃးဢဝ်ၵၼ်ၼႆသမ်ႉ ပဵၼ်ၸိူင်ႉၼႆၼေႃႈ ၼႆ ၵူၺ်းၵႃႈ ဢၼ်ႁဝ်းၶႃႈႁၼ်ၼႆႉၵေႃႈ မၼ်းၵေႃႈယူႇတီႈၼမ်ႉၵတ်ႉၵူၼ်းၶႃႈၼေႃႈ၊ မၼ်းဢမ်ႇၸႂ်ႈၵူႈၵေႃႉ မၼ်းယူႇတီႈၼမ်ႉၵတ်ႉၵူၼ်း။ ပေႃးၵူၼ်းႁဝ်း ပေႃးမီးသတိပိင်ႇၺႃႇ ပေႃးမီးၺၢၼ်ႇပိင်ႇၺႃႇ ပေႃးမီးတၢင်းၶတ်းၸႂ် ပေႃးမီးဢၵျၢမ်ႇယႂ်ႇ ပေႃးၼႆၼႆႉ ပဵၼ်သထေးၵႂႃႇၵႂႃႇ။ ဢၼ်ႁဝ်းၶႃႈၵႂႃႇႁၼ်ၼႆႉသမ်ႉ ဢၵျၢမ်ႇၶဝ်ဢမ်ႇယႂ်ႇၼႃႇ၊ ဢၵျၢမ်ႇဢမ်ႇယႂ်ႇ။ ႁဵတ်းၵၢၼ်လႆႈဝၼ်း 300 ၽူဝ်ၵေႃႈလႆႈ 300 မေးၵေႃႈလႆႈ 300 လႆႈ 600 တေႃႇဝၼ်း။ ပေႃးလႆႈမႃးသမ်ႉ မႃးသိုဝ်ႉၶဝ်ႈသၢၼ်ႁႂ်ႈ ၽၵ်းႁႂ်ႈၵိၼ်ၸွမ်းဝၼ်းလႂ်ဝၼ်းၼၼ်ႉ ႁႂ်ႈၼႆႁႂ်ႈၼႃႇ။ ဢၼ်တီႈပိူၼ်ႈပဵၼ်သထေးၼႆႉသမ်ႉ ပိူၼ်ႈသမ်ႉဢၵျၢမ်ႇယႂ်ႇၶႃႈလူး။ ပိူၼ်ႈသိုဝ်ႉႁူဝ်ၵၢတ်ႇ ႁၢင်ၵၢတ်ႇၶၢႆ၊ ပိူၼ်ႈသိုဝ်ႉႁူဝ်မိူင်း ႁၢင်မိူင်းၶၢႆၶႃႈလႄႈ ၸင်ႇဝႃႈပိူၼ်ႈပဵၼ်သထေး။ ၵူၼ်းဢၼ်တေပဵၼ်သထေးၼႆႉ လူဝ်ႇမီးဢၵျၢမ်ႇယႂ်ႇၶႃႈ၊ လူဝ်ႇမီးဢၵျၢမ်ႇယႂ်ႇ၊ လူဝ်ႇမီးႁူဝ်ၵၢၼ်ၵႃႉၼႃႇၶႃႈ။ ၵွၵ်းႁူဝ်ၼႆႉ လူဝ်ႇပဵၼ်ႁူဝ်ၵၢၼ်ၵႃႉ မၼ်းၸင်ႇၵွႆႈပဵၼ်သထေးလႆႈ။ မိူၼ်ၸိူင်ႉႁဝ်းႁၼ် လုၵ်ႈဢွၼ်ႇယိင်းတႆးႁဝ်း ၵမ်ႈၽွင်ႈၼႆႉ တေႃႈလဵဝ်ၼႆႉ လႅတ်းထူၼ်ႈ ၵႃႉၶၢႆၶွင်ဢွၼ်ႊလၢႆႊၼႆႉ လႆႈႁေႃႇတင်းဝၼ်းတင်းဝၼ်းၼႃႇ၊ ႁေႃႇသူင်ႇ ႁေႃႇသူင်ႇ။ လုၵ်ႈဢွၼ်ႇတႆးၼႆႉ လိူမ်ႈလႅတ်း လႅတ်းမႃးၶႃႈ တေႃႈလဵဝ်ၼႆႉ။ ၶႃႈႁဝ်းလီၸႂ်ၸွမ်းတႄႉတႄႉ ၸွမ်းတႄႉတႄႉ လုၵ်ႈဢွၼ်ႇႁဝ်းလႅတ်းမႃးၼႆႉ။ ပေႃးႁဝ်းႁၼ်လုၵ်ႈဢွၼ်ႇလႅတ်းၸိူင်ႉၼႆၼႆႉ ဝၼ်းၼႃႈၼႆႉ ၶဝ်ပဵၼ်သထေးၼႆႉ။ မိူဝ်ႈၼႆႉၼႆႉ ၶဝ်ပဵၼ်လုၵ်ႈဢွၼ်ႇၼႃႇ၊ တႄႇထႅင်ႈဢိတ်း ၶဝ်ပဵၼ်ၵူၼ်းလူင်ဢႃႈ။ ပေႃးမိူဝ်ႈလဵဝ်ၼႆႉ ၶဝ်ပဵၼ်လုၵ်ႈဢွၼ်ႇ မေႃႁႃငိုၼ်းၵေႃႈ ပဵၼ်ၵူၼ်းလူင်မႃးၵေႃႈ ပဵၼ်သထေးၶႃႈ။ ၵူၼ်းၼႆႉ တေပဵၼ်သထေးႁႃႉၼႆ တေပဵၼ်ၵူၼ်းၽၢၼ်ႁႃႉ မၼ်းယူႇတီႈတၢင်းႁဵတ်းၸဝ်ႈၵဝ်ႇၼႃႇ၊ တၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇၼႃႇ။ ပေႃးတၢင်းႁဵတ်းၵျႃႉ ပေႃးပဵၼ်ၵူၼ်းၵႆႉ ပေႃးမီးတၢင်းၶတ်းၸႂ် ပဵၼ်လႆႈၶႃႈ သထေး ပဵၼ်ၵူၼ်းမီးလႆႈၶႃႈ။ ၵူၺ်းၵႃႈ လူဝ်ႇလႆႈမီး သတိပိင်ႇၺႃႇ ၺၢၼ်ႇပိင်ႇၺႃႇ၊ လူဝ်ႇလႆႈမီးတၢင်းၶတ်းၸႂ်၊ လူဝ်ႇပဵၼ်ၵူၼ်းၵႆႉ။ ၵႆႉ ဢမ်ႇၸႂ်ႈဝႃႈ ၵႆႉဢိတ်းၵူၺ်း ဢမ်ႇၸႂ်ႈၼႃႇ၊ ၵႆႉတႃႇသေႇ။ ၵႆႉတႃႇသေႇၼႆႉ ၵႂၢမ်းတႆးဝႃႈ ၵႆႉတႃႇသေႇၼႃႇ။ ၵၢင်ၶိုၼ်း ၵၢင်ဝၼ်း ၵၢင်ၼႂ် ၵၢင်ၶမ်ႈ လၢႆပီမိူင်းၵေႃႈယဝ်ႉ တေဢမ်ႇလႆႈလႅၵ်ႈလၢႆႈတၢင်းၵႆႉၼႆႉ၊ တေလႆႈၵႆႉတလွတ်ႇဢႃႈ၊ ၵႆႉတႃႇသေႇဢႃႈ၊ ပဵၼ်ၵူၼ်းၵႆႉတႃႇသေႇ ၵႆႉ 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 ၵႆႉ။ ၶၢၼ်ႉၼႆႉ ယႃႇပေလၢတ်ႈလႃးလႃးၼႃႇ၊ လူဝ်ႇပဵၼ်ၵူၼ်းၵႆႉ။ ၵႆႉၼႃႇ၊ ပေႃးၵႆႉၼႆတႄႉ လႆႈသႂ်ႇ၊ ပေႃးၵႆႉၼႆ လႆႈၵိၼ်၊ ပေႃးၵႆႉၼႆ ပဵၼ်ၵူၼ်းမီး။ လူဝ်ႇလႆႈၵႆႉ လူဝ်ႇလႆႈၶတ်းၸႂ်ၼႃႇ။ ဝၼ်းသဝ်တင်းဝၼ်းတိတ်ႉၼႃႇ မိူဝ်ႈၵႆႈၶဝ်ၵေႃႈလၢတ်ႈၵၼ်ၼႃႇ၊ ဝၼ်းသဝ်တင်းဝၼ်းတိတ်ႉၵေႃႈ ယူႇၸွမ်းၵၼ်လႆႈ။ ယဝ်ႉၵေႃႈ မိူၼ်ႁဝ်းလၢတ်ႈတီႈမိူဝ်ႈၵႆႈၼႃႇ၊ မႄႈႁဝ်းပဵၼ်ၵူၼ်းၵႃႉ ပေႃႈႁဝ်းပဵၼ်ၵူၼ်းႁဵတ်းၵၢၼ်ၼႃႇ၊ မီးလုၵ်ႈၵဝ်ႈၵေႃႉ ယူႇၸွမ်းၵၼ်တေႃႇထိုင်ပေႃးထဝ်ႈဢႃႈ။ လီၵၼ်တႃႇသေႇ လီၵၼ်ၵူႈမဵဝ်းၶႃႈ။ မၢၵ်ႈမီးၵေႃႈမီး မီးထူၼ်ႈဢႃႈၼႃႇ။ ဝၼ်းဢႃးတိတ်ႉလႄႈဝၼ်းပုတ်ႉ လီၶႃႈဢေႃႈ။ တိတ်ႉဝၼ်းပုတ်ႉၵေႃႈလီ။ ၵူၺ်းၵႃႈ မၼ်းယူႇတီႈၵူၼ်းႁဝ်း လူဝ်ႇလႆႈယိူၼ်ႉၵၼ်တေႃႇၵၼ်၊ လူဝ်ႇမီးတၢင်းႁူႉတေႃႇၵၼ်ၼၼ်ႉၼႃႇၼေႃႈ။ ဢၼ်တီႈၼႂ်းပေႇတၢင်ႇၵလႃး ၼႂ်းပပ်ႉ ၼႂ်းပေႇ ၼႂ်းၵျၢမ်း ၼႂ်းပပ်ႉ လႆႈတႅမ်ႈဝႆႉဝႃႈ တမ်ႇမႃႇ သေႃးၵ ဢိၼ်းဝ ရႃႇၸႃႇ ယၢၼ်ၵမ်ႇၽႃႇ ၼႆၶႃႈ။ ဢိၼ်းဝၼႆႉၵေႃႈ တၢင်းၼၢင်းၼူၺ်ႇ တၢင်းပေႃႈတႁူးၼၼ်ႉၶႃႈၼႃႇၼေႃႈ။ ၼႃႇ တမ်ႇမႃႇၼႆႉၵေႃႈ ၵျႃႇတေး ၵျႃႇတေးႁေတင်း ၵျႃႇတေးႁေတင်းၸၼေႇၼႆႉ ၵျႃႇတေးတင်းၸၼေႇ တမ်ႇမႃႇသေႃးၵ ဢၼ်ဝႃႈႁမ်ႉ သွၵ်ႉၵျႃႇတင်းတၢင်းၼၢင်းလႃႇ တမ်ႇမႃႇသေႃးၵ။ ဢိၼ်းဝ ဢၼ်ဝႃႈႁမ်ႉ တၢင်းၼၢင်းၼူၺ်ႇ တၢင်းပေႃႈတႁူးၶႃႈ။ ရႃႇၸႃႇ ဢၼ်ဝႃႈၼၼ်ႉသမ်ႉ ဢႅင်ႇၵႃႇႁေတင်းယႃႇႁူႉၶႃႈ။ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ယၢၼ်ၵမ်ႇၽႃႇ ယၢၼ်ၵမ်ႇၽႃႇ။ မိူဝ်ႈၵႆႈ ဢမ်ႇတၼ်းလႆႈယိၼ်း ၼႅတ်ႉတူၵ်းဢႃႈ။ ၼႅတ်ႉၼႆႉ လူဝ်ႇၸႂ်ႉ ၸႂ်ႉဝၼ်းတုၶေႃးၼႆႉလီ ၸႂ်ႉဝၼ်းတုၶေႃးလီ ပေႃးဝၼ်းတုၶေႃးၼႆႉ ႁႅင်းလီၼႃႇၶႃႈၼႃႇ။ ပေႃးတၢင်ႇဢၼ်ၼႆႉတႄႉ မၼ်းၵႆႉတူၵ်းပႅတ်ႈထႅင်ႈၼၼ်ႉၶႃႈ။ ၸႂ်ႉဝၼ်းတုၶေႃးၶႃႈၼႆႉ ပေႃးၸႂ်ႉၼႅတ်ႉၼႃႇ ၼႅတ်ႉၼႆႉ ၸႂ်ႉၼႅတ်ႉဝၼ်းတုၶေႃး ႁႅင်းလီၼႃႇၶႃႈ။ ဝၼ်းဢင်းၵၢၼ်းလႄႈဝၼ်းသဝ်ၼႃႇၶႃႈဝႃႈ လီယူႇၶႃႈ ဢင်းၵၢၼ်းလႄႈဝၼ်းသဝ်ၶႃႈ။ ပေႃးဝႃႈ ပဵၼ်ၵူၼ်းၵႆႉၼင်ႇၵၼ်ၼႃႇ ဢင်းၵၢၼ်းၼႆႉပဵၼ်ထၢတ်ႈလူမ်း သၼေႇသမ်ႉပဵၼ်ထၢတ်ႈၾႆး တင်းလူမ်းတင်းၾႆးၼႆႉ ပေႃးပွင်ၵၼ်ၵေႃႈ ဝႆးၵူႈမဵဝ်းၶႃႈ။ တၢင်းလၢတ်ႈၵေႃႈဝႆး တၢင်းႁဵတ်းၵေႃႈဝႆး ၼႃႈၵၢၼ်ၵေႃႈဝႆး လွင်ႈလၢတ်ႈၵေႃႈဝႆး တၢင်းႁဵတ်းၵေႃႈဝႆးၼႃႇ။ ၵူၼ်းဝၼ်းဢင်းၵၢၼ်းပဵၼ်ထၢတ်ႈလူမ်း ၵူၼ်းဝၼ်းသဝ်ပဵၼ်ထၢတ်ႈၾႆး။ ႁဝ်းၶႃႈလူဝ်ႇမီးတြႃးၼႂ်းၸႂ် လူဝ်ႇမီးသတိပိင်ႇၺႃႇ ယူႇၼႂ်းဢွၵ်းဢေႃႁဝ်းတႃႇသေႇ။ ႁဝ်းတေႁဵတ်းသင်ၼႆၵေႃႈ ႁႂ်ႈသတိဝီႇရိယၼၼ်ႉၼႃႇ သတိဝီႇရိယ သတိဝီႇရိယ ဢၼ်တေလီၵူႈမဵဝ်းၶႃႈ။ ဝၼ်းဢင်းၵၢၼ်းလႄႈဝၼ်းသုၵ်းၼႆႉ ပဵၼ်ဝၼ်းႁၵ်ႉၵၼ်ၶႃႈဢေႃႈ ပဵၼ်ဝၼ်းႁၵ်ႉၵၼ်ၶႃႈ။ ဝၼ်းဢင်းၵၢၼ်းၵပ်းဢင်းၵၢၼ်း ဢင်းၵၢၼ်းၵပ်းဢင်းၵၢၼ်းၵေႃႈလီယူႇၶႃႈ ဢင်းၵၢၼ်းၵပ်းဢင်းၵၢၼ်းၼႃႇ။ လီၶႃႈဢေႃႈ။ ပဵၼ်ထၢတ်ႈလူမ်းၵပ်းထၢတ်ႈလူမ်းယူႇၸွမ်းၵၼ်ၶႃႈ။ ထၢတ်ႈလူမ်းတင်းထၢတ်ႈလူမ်းယူႇၸွမ်းၵၼ်ၶႃႈ။ ဢူဝ်ႇၶေႇ ၶၢဝ်းယၢမ်းထိုင်တဵမ်ယဝ်ႉၶႃႈ။ ပေႃးမိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼႃႇ။ လႆႈဝႃႈတူၺ်းပၼ်ၼမ်ယဝ်ႉၶႃႈ မိူဝ်ႈၼႆႉ။ မိူဝ်ႈၽုၵ်ႈထူပ်းၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း၊ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၵူတ်းပၼ်ႁူဝ်ၸႂ်ၼမ်ၼမ်ၶႃႈဝႃႈ။ ပေႃးၵူတ်းႁူဝ်ၸႂ်ၼမ်ၼမ်ၼႆ လၵ်းယုမ်ႉမိူၼ်ၼႃႇ။ ၼၼ်ႉၼႃႇ ပွင်ႇဝႃႈ ၵျေးၸူးတၢင်ႇဢႃႉၼႃႇ ၵျေးၸူးတၢင်ႇ။ ပေႃးဝႃႈၵူတ်းႁူဝ်မႄႈမိုဝ်းပၼ်ၵေႃႈ ၵျေးၸူးတၢင်ႇဢႃႉ။ ၵူတ်းႁူဝ်ၸႂ်ပၼ်ၵေႃႈ ပွင်ႇဝႃႈ မီးမဵတ်ႉတႃႇ မီးမဵတ်ႉတႃႇတီႈၵၼ်ၼႃႇ ၼေႃႈ။ လႄႈၵေႃႈ ၵူတ်းႁူဝ်ၸႂ်ၵေႃႈလႆႈ ၵူတ်းႁူဝ်မႄႈမိုဝ်းၵေႃႈလႆႈ ၵူတ်းသျႄးၵေႃႈလႆႈၼႃႇ။ ၵူတ်းပၼ်ၼမ်ၼမ်။ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်တႄႉတႄႉၶႃႈ။ ယိၼ်းၸူမ်းတႄႉတႄႉၶႃႈၼႃႇ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ ဝၼ်းဢင်းၵၢၼ်းလႄႈဝၼ်းသဝ်ၼႆႉဝႃႈ ဢင်းၵၢၼ်းပဵၼ်ထၢတ်ႈလူမ်း ဝၼ်းသဝ်ပဵၼ်ထၢတ်ႈၾႆးၶႃႈ ယူႇၸွမ်းၵၼ်ၵေႃႈ ယိူၼ်ႉတေႃႇၵၼ်ဢိူဝ်ႈၼႃႇ။ ဝၼ်းသဝ်လႄႈဝၼ်းတိတ်ႉၼႆႉၶႃႈ ဢၼ်ၼႆႉၵေႃႈ ဝၼ်းသဝ်ၵေႃႈထၢတ်ႈၾႆး ဝၼ်းတိတ်ႉၵေႃႈထၢတ်ႈၾႆးၶႃႈၼေႃႈ ယိူၼ်ႉတေႃႇၵၼ် လႄႈၵေႃႈမီးသတိပိင်ႇၺႃႇ ယူႇၸွမ်းၵၼ်ၵႂႃႇ ၵေႃႈလႆႈတေႃႇၸူဝ်ႈၶႃႈၼႃႇ ယူႇၸွမ်းၵၼ်တေႃႇၸူဝ်ႈတေႃႇပၢၼ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။